ၶေႃႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ်ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ်ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ်ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်းလၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းၼႄတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈၼိူဝ်ၵူၼ်းလႄႈၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ်ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ်ပိူင်ဢုပ်ႉပိူင်ႇယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ်ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ်တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶွတ်ႇတူင်ႇသိုၵ်းလဵၵ်း ႁႂ်ႈတႃႇလွတ်ႈၼႆႉ ယၢမ်းတိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ႁႂ်ႈၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃႈၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ႁိုင်ၼႃႇယဝ်ႉ မီးႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းလႃႇ။ ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢေႃႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇတႄႇတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ႁႂ်ႈၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ သူင်ႇထိုင်တီႈဢၼ်ပဵၼ်ဢူးတင်းမႄႈႁိုဝ်၊ သူင်ႇထိုင်တီႈဢၼ်ပဵၼ်ၸူႉႁၵ်ႉဢမ်ႇဝႃႈ၊ သူင်ႇထိုင်တၢင်းတီႈဢၼ်ပဵၼ်ၵေႃႉသေလႂ် ဢၼ်ၼႆႉပဵၼ်ၵႂၢမ်းဢွၵ်ႇမႃးၼႂ်းထူင်။ ယႃႇပေလိုမ်း ၵေႃႉဢၼ်ယူႇၼႂ်းလပ်းသိင်ႇ ၽၢႆႇၼွၵ်ႈမိူင်း ယၢမ်းၾႃႉပၢင်ႇလႅင်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်း ႁူင်းပႂ်ႇသဵင်တႆးလွတ်ႈလႅဝ်းၵၼ်တင်းသဵင်ႈၼႆၶႃႈ။ ႁူင်းပႂ်ႇသဵင်တႆးလွတ်ႈလႅဝ်း ဢွင်ႇ FM 100.3 မႃးၵႃႈႁဝ်းၶႃႈၼႆႉၵေႃႈ တေပိုတ်ႇၽုၺ်ႇပၼ်ပီႈၼွင်ႉၶဝ်ထွမ်ႇငိၼ်း ၸွမ်းၼင်ႇၶၢဝ်းယၢမ်း 18 မူင်း ထိုင် 21 မူင်း ၸွမ်းၼင်ႇၵူႈဝၼ်းဝၼ်းၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ မူတ်းထူပ်းၸွမ်းၶႃႈႁဝ်း ၸၢႆးပိူင်ႁၢၼ်ၼႆၶႃႈ။ ၵေႃႉဢၼ်ဢမ်ႇမီးတၢင်းၸူဝ်ႈ ၽၢႆႇၼွၵ်ႈပေႃး ႁဵတ်းပွႆးမူၼ်ႈသိူဝ်းၸႂ် ၽၢႆႇ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ၽီၵေႃးၸႃႇ 1378 ပီသႃႇသၼႃႇ 2559 ပီတႆး 2114 လိူၼ် 12 မႂ်ႇ 8 ၶမ်ႈ ဝၼ်းၸၼ် ဝၼ်းထီႉ 7 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016 ၼႆၶႃႈ။ ထိုင်တီႈဢၼ်ပဵၼ်ဢူးတင်းမႄႈႁိုဝ် ၽၢၵ်ႇထိုင်တီႈဢၼ်ပဵၼ်ၸူးႁၵ်ႉဢမ်ႇဝႃႈ ၽၢၵ်ႇထိုင်တၢင်းတီႈဢၼ်ပဵၼ်ၵေႃႉသေလႂ် ဢၼ်ၼႆႉပဵၼ်ၵႂၢမ်းဢွၵ်ႇမႃးၼႂ်းထွင်ႇ မႂ်ႇသုင်ထိုင်ပီႈၼွင်ႉၽူႈထွမ်ႇငိၼ်း ႁူင်းပွႆႇသဵင်တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၶေႃႈသူၼ်းတူဝ်မႅဝ်းၼႆႉၶႃႈလႄႈ ၶႃႈႁဝ်းယိင်းဢွၼ်ႇလၢဝ် တေဢဝ်တင်းႁူဝ်ၶေႃႈ လိၵ်ႈၽၢၵ်ႇထိုင်ၽူႈလူဢၢၼ်ႇသေ တေမႃးထိုင်ထွင်ႇပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး၊ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉႁိုဝ်၊ ၵႂႃႇလႂ်ယဝ်ႉၼေႃႈ လိၵ်ႈႁူမ်ႈမၢႆပၢင်လူင်။ ၽဵင်းၵႂၢမ်းလိၵ်ႈႁူမ်ႈမၢႆပၢင်လူင် ဢၼ်ၵူၼ်းမိူင်းတႆးႁဝ်း လဵၵ်ႉၼုမ်ႇထဝ်ႈ သူင်ထွမ်ႇ သူင်ႁွင်ႉၵၼ်မႃး ပီယၢဝ်းၶၢဝ်းႁိုင် ပဵၼ်ၽဵင်းၵႂၢမ်း ၶူးမေႃယႃလူင် ၸၢႆးၶမ်းလဵၵ်းႁဝ်းၶႃႈ တႅမ်ႈတႅင်ႇၽဵင်းၵႂၢမ်းလႄႈ မေႃၵႂၢမ်းၸိုဝ်ႈလိုဝ်းလင် ပီႈၸၢႆးသၢႆမၢဝ်း ၵေႃႉႁပ်ႉႁွင်ႉဢွၼ်တၢင်းၼႆႉ ပဵၼ်ၽဵင်းၵႂၢမ်းၼႄဝႆႉပိုၼ်း ၸွမ်းလူၺ်ႈၶေႃႈတူၵ်းလူင်းလႆႈၸႂ် လိၵ်ႈႁူမ်ႈမၢႆပၢင်လူင်မီးဝႆႉလႄႈ ဢၼ်လႆႈမႃးတႅမ်ႈပိူင်ပိုင်းမိူင်း ပီ 1947 ၼၼ်ႉဝႃႈ ဝၢႆးသေႁူမ်ႈႁွမ်းၵၼ် ပုၵ်းတင်ႈမိူင်းႁူမ်ႈတုမ်ယဝ်ႉ ၶၢဝ်းတၢင်း 10 ပီ ၸႄႈမိူင်းၸၢဝ်းၶိူဝ်းၶဝ် မီးသုၼ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်လႆႈၼႆၼၼ်ႉယဝ်ႉ။ ၶၢဝ်းတၢင်း 10 ပီ ပၼ်ႇၶွပ်ႈၶိုၼ်းလၢႆပွၵ်ႈမႃးယဝ်ႉ ထိုင်ပီၼႃႈ ပီ 2017 ၼႆႉၸိုင် ပၢင်ၵုမ်လူင် ပၢင်လူင် ဢၼ်လႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်မႃးၼႆႉ ထိုင် 70 ပီတဵမ်ယဝ်ႉ။ ပၼ်ႁႃၵၢၼ်မိူင်းလူင် မိူင်းႁူမ်ႈတုမ် ဢၼ်လႆႈပဵၼ်သိုၵ်းၼႂ်းမိူင်း တေႃႇသူႈလုၵ်ႉၽိုၼ်ႉၵၼ်မႃးၼႆႉ ဝၢႆးသေၵေႃႇတင်ႈမိူင်းႁူမ်ႈတုမ် ၸွမ်းၵၼ်ၸွမ်းလူၺ်ႈ လိၵ်ႈႁူမ်ႈမၢႆပၢင်လူင်မႃးသေ တႄႇမႃးတီႈလူင်ပွင်ၸိုင်ႈမၢၼ်ႈၶဝ် ဢမ်ႇႁဵတ်းသၢင်ႈၸွမ်းၼင်ႇဢၼ်လႆႈၸႂ်ၵၼ်ဝႆႉလႄႈ ဢမ်ႇဢဝ်ၵၢၼ်မိူင်းၵႄႈလိတ်ႈပၼ်ႁႃၵၢၼ်မိူင်းၵူၺ်းဢမ်ႇၵႃး ဢဝ်ပႃးတင်းဢဵၼ်ႁႅင်းသိုၵ်းၶိုၼ်ႈ ယိုတ်းသိမ်းဢမ်ႇၼၢတ်ႈၸိုင်ႈမိူင်းမႃးၼၼ်ႉယဝ်ႉ။ ဝၢႆးသေ ၸုမ်းလူင်ပွင်ၸိုင်ႈမႂ်ႇ ပႃႇတီႇ NLD ၼၢင်းဢွင်ႇသၢၼ်းသုၵျီႇ ၶိုၼ်ႈမႃးပုၼ်ႈတႃႇတေသိုပ်ႇပွင်သၢင်ႈ လွင်ႈငမ်းယဵၼ်မိူင်းႁူမ်ႈတုမ် တႃႇဢုပ်ႇဢူဝ်းၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇၼၼ်ႉ တႄႇၸတ်းႁဵတ်းပၢင်ၵုမ်လူင် လွင်ႈငမ်းယဵၼ်ၸိုင်ႈမိူင်း ဢၼ်ႁွင်ႉဝႃႈ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼၼ်ႉၼႆသေ မိူဝ်ႈတူၼ်ႈလိူၼ် ဝၼ်းထီႉ 1 ထိုင်ဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ ပီ 2016 ၼႆႉ ႁူမ်ႈလူၺ်ႈတင်းမူႇၸုမ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇ ပႃႇတီႇၵၢၼ်မိူင်းၶဝ်သေ လႆႈတႄႇပိုတ်ႇပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼၼ်ႉၵႂႃႇယူႇယဝ်ႉ။ ၸွမ်းၼင်ႇပၼ်ႁႃ တင်ႈတႄႇလူင်ပွင်ၸိုင်ႈၸုမ်းၵဝ်ႇ ဢၼ်ဢူးတဵင်းၸဵင်ႇဢွၼ်ႁူဝ်မႃးၼၼ်ႉ ယင်းမီးဝႆႉ ၵႄႈပႆႇယဝ်ႉတူဝ်ႈ ၵဵဝ်ႇလူၺ်ႈလွင်ႈတႃႇလူင်းလၢႆးမိုဝ်းၸိုင်ႈမိူင်းပတ်းပိုၼ်ႉၼၼ်ႉ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ ၸိူဝ်းပႆႇလူင်းလၢႆးမိုဝ်းၵေႃႈ တိုၵ်ႉမီးၵူၺ်းဢမ်ႇၵႃး ၼင်ႇႁိုဝ်ၶဝ်တေၶဝ်ႈပႃးမႃးလႆႈၼၼ်ႉ ၵမ်ႈၽွင်ႈၵေႃႈ ၽိတ်ႈမွၵ်ႇၶိုတ်းႁွတ်ႈပႃး မၢင်ၸုမ်းၵေႃႈ ဢမ်ႇၺႃးၽိတ်ႈမွၵ်ႇတႃႇၶိုၼ်ႈႁွတ်ႈ။ ၼွၵ်ႈလိူဝ်သေၼၼ်ႉ မိူၼ်ၼင်ႇမုၵ်ႉၸုမ်း UWSA UWSP ၶဝ်ဢမ်ႇမႃးၶိုၼ်ႈႁွတ်ႈတီႈ ပၢင်ပိုတ်ႇပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီသေ ႁဝ်းဝႃႈဢမ်ႇမီးလွင်ႈၽဵင်ႇပဵင်းၼႆသေ ဢမ်ႇသိုပ်ႇၶိုၼ်ႈပၢင်ၵုမ်လူင် ပွၵ်ႈမိူဝ်ႈပႅတ်ႈၶိုၼ်းလႄႈ ပၢင်ပိုတ်ႇပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပိၵ်ႉပၢင်ယဝ်ႉတူဝ်ႈၵႂႃႇၵမ်းၼိုင်ႈသေတႃႉ လွင်ႈၶဵင်ႈၶႅင်တႃႉ တႃႇႁႂ်ႈၸုမ်းလူင်ပွင်ၸိုင်ႈမႂ်ႇၶဝ် တေလႆႈၵႄႈထႅင်ႈၼၼ်ႉၵေႃႈ ၵိုတ်းဝႆႉတင်းၼမ်တင်းလၢႆ။ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ တေႁဵတ်းၵႂႃႇလၢႆပီၼႆၼၼ်ႉ ပႆႇလႆႈႁၼ်မၵ်းမၼ်ႈဝႆႉတၢႆတူဝ်သေတႃႉ 6 လိူၼ်လႂ်ၼိုင်ႈပွၵ်ႈ တေႁဵတ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼႆႉသေ တေဢုပ်ႇဢူဝ်းၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇထႅင်ႈၼႆ။ ၼႂ်းၵႄႈၼႆႉ သမ်ႉၸွမ်းၼင်ႇ ဢၼ်တေဢုပ်ႇဢူဝ်းၵႄႈလိတ်ႈၵၢၼ်မိူင်းၼၼ်ႉ ၸွမ်းလူၺ်ႈၸႄႈမိူင်းၽႂ်မၼ်းလႄႈသင်၊ ၸွမ်းလူၺ်ႈၸၢဝ်းၶိူဝ်းလႄႈသင်၊ ၸွမ်းလူၺ်ႈႁူဝ်ၶေႃႈဢုပ်ႇဢူဝ်းလႄႈသင် တေမီးမႃးထႅင်ႈ ပၢင်ဢုပ်ႇဢူဝ်းၸၢတ်ႈၸိူဝ်ႉ ပၢင်ဢုပ်ႇဢူဝ်းၸၼ်ႉၸိူဝ်ႉၸၢတ်ႈၼႂ်းၸႄႈမိူင်းၽႂ်မၼ်းထႅင်ႈၼႆယဝ်ႉ။ ႁူဝ်ၶေႃႈၸိူဝ်းဢၼ်တေလႆႈဢုပ်ႇဢူဝ်းၵႄႈလိတ်ႈၵၼ်ၼၼ်ႉၵေႃႈ တေမိူၼ်ၼင်ႇဢၼ်ယၢမ်ႈဢုပ်ႇဢူဝ်းၵၼ်မႃးဝႆႉ ၵၢၼ်မိူင်း ၵၢၼ်မၢၵ်ႈမီး ၵၢၼ်တူင်ႇဝူင်းၵူၼ်း ၵၢၼ်ႁူမ်ႇလူမ်ႈလႄႈ ၵၢၼ်ၵဵဝ်ႇလူၺ်ႈလွင်ႈတီႈလိၼ် ၸဵမ်ၵႂႃႇၸိူဝ်းၼႆႉ။ မိူဝ်ႈၼႂ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ မိူဝ်ႈပူၼ်ႉမႃးၼႆႉ ယူႇတီႈမုၵ်ႉၸုမ်းၸၢဝ်းၶိူဝ်းၶဝ် လႆႈႁၢင်ႈႁႅၼ်းၶေႃႈတၢင်ႇထိုင် ၵဵဝ်ႇလူၺ်ႈၵၢၼ်မိူင်း ပုၼ်ႈတႃႇၵေႃႇသၢင်ႈမိူင်းႁူမ်ႈတုမ်ၽႂ်မၼ်း တႃႇၵႂႃႇတၢင်ႇလၢတ်ႈၼႄသေတႃႉ ယွၼ်ႉဝႃႈၾၢႆႇပွင်ပဵၼ်ပၢင်ၵုမ်ၶဝ်လၢတ်ႈဝႃႈ တေဢမ်ႇမီးၶၢဝ်းယၢမ်း ပေႃးတႃႇတေတၢင်ႇၵၼ်လႆႈ ႁႂ်ႈလႆႈဢဝ်ၽိုၼ်လိၵ်ႈမၼ်း ယိုၼ်ႈတၢင်ႇဝႆႉတီႈ ၸုမ်းပွင်ပဵၼ်ၵၢၼ် ပၢင်ၵုမ်ၶဝ်ဝႆႉၵူၺ်းၼႆလႄႈ လႆႈဢွၼ်ၵၼ်တၢင်ႇဝႆႉထႃႈတီႈ ၸုမ်းပွင်ပဵၼ်ပၢင်ၵုမ်ၶဝ်ၵႂႃႇၼၼ်ႉၵူၺ်း။ ဢမ်ႇတၼ်းႁိုင်သင် ၼႂ်းသိုဝ်ႇၶၢဝ်ႇတင်းၼမ်တင်းလၢႆတႄႉၵေႃႈ ဢွၵ်ႇမႃး ၵဵဝ်ႇလူၺ်ႈၶေႃႈၸုၵ်းမၼ်ႈၵၢၼ်မိူင်း ၸုမ်းၸၢဝ်းၶိူဝ်းၶဝ် ၵမ်ႈၽွင်ႈၵမ်ႈပႃႈၼမ် ပဵၼ်ၸၢဝ်းၶိူဝ်းၼႂ်းမိူင်းတႆးလႄႈ ဢၼ်တေလႆႈႁၼ်ၼၼ်ႉၵေႃႈ မီးၶေႃႈယိူင်းဢၢၼ်း တႃႇယွၼ်းၸႄႈမိူင်းမႂ်ႇ ႁင်းၽႂ်ႁင်းမၼ်းၵၼ်ဝႆႉတင်းၼမ်။ ၵၢၼ်မိူင်းၸိုင်ႈတႆးၼၼ်ႉ မၼ်းတၵ်းၵဵဝ်ႇၶွင်ႈလူၺ်ႈ တင်းၵူၼ်းမိူင်းၸိုင်ႈတႆးတင်းမူတ်းၵမ်းသိုဝ်ႈၼႆၼၼ်ႉ ယူႇတီႈၽူႈတႅမ်ႈလိၵ်ႈၵေႃႈ လႆႈလၢတ်ႈၼႄၵႂႃႇပႃး ၼႂ်းလိၵ်ႈၽၢၵ်ႇထိုင်ၽူႈလူဢၢၼ်ႇ သွႆႈ 2 မၢႆ 1 ယဝ်ႉပွၵ်ႈၼိုင်ႈ။ ဝၢႆးသေႁဝ်းၶႃႈ လႆႈဢွၵ်ႇၵျၢၼ်ႇၼႄႁဝ်းၶႃႈ သွႆႈ 2 မၢႆ 1 ယဝ်ႉ မီးၽူႈလူဢၢၼ်ႇပၼ်ႁႅင်းႁဝ်းၶႃႈ လႆႈသူင်ႇၶေႃႈထတ်းသၢင်ပၼ်တၢင်းႁၼ်ထိုင်မႃး တင်းၼမ်တင်းလၢႆၼၼ်ႉ ယွၼ်းၶွပ်ႈၸႂ်လႄႈ ဢဝ်ၵုင်ႇမုၼ်တႄႉတႄႉယူႇၶႃႈ။ ၸွမ်းလူၺ်ႈၶေႃႈယိူင်းဢၢၼ်း ၽိုၼ်ၶၢဝ်ႇသဵင်သၼ်လွႆႁဝ်းၶႃႈမီးၼၼ်ႉၵေႃႈ ယိူင်းၸူးတႃႇ ၶၢၼ်တႅၼ်း တၢင်ႇၵၢင်ၸႂ်ၵူၼ်းမိူင်းႁဝ်းၶႃႈမီးၼၼ်ႉလႄႈ တႄႇတီႈသွႆႈ 2 မၢႆ 2 ၼႆႉသေ ႁဝ်းၶႃႈလႆႈပိုတ်ႇၶေႃႈလမ်ႇၼႂ်း ႁူဝ်ၶေႃႈဢၼ်ဝႃႈ တေယွၼ်း ထတ်းလၢတ်ႈႁႂ်ႈသိုဝ်ႈ ထတ်းႁႂ်ႈၸိုဝ်ႈ ၼႆၼၼ်ႉသေ တေပိုၼ်ၽၢဝ်ႇၵႂႃႇပၼ် သဵင်ၵၢင်ၸႂ်ၵူၼ်းမိူင်းႁဝ်းၶႃႈ ၸိူဝ်းဢၼ်ယိုၼ်ႈၽၢၼ်ႇမႃးတီႈ ၵေႃႇသိုဝ်ႇၶၢဝ်ႇသဵင်သၼ်လွႆႁဝ်းၶႃႈၼၼ်ႉယူႇၶႃႈဢေႃႈ။ ၵၢၼ်မိူင်းၸိုင်ႈတႆး ၸိူဝ်းဢၼ်ၵဵဝ်ႇၶွင်ႈလူၺ်ႈ တင်းၵူၼ်းမိူင်းၸိုင်ႈတႆးတင်းသဵင်ႈ ဢမ်ႇဝႃႈၼႂ်းႁူဝ်ၶေႃႈၵၢၼ်မိူင်း ၵၢၼ်မၢၵ်ႈမီး ၵၢၼ်တူင်ႇဝူင်းၵူၼ်း ၵၢၼ်ႁူမ်ႇလူမ်ႈလႄႈ ၵၢၼ်ၵဵဝ်ႇလူၺ်ႈလွင်ႈတီႈလိၼ် ၸဵမ်ၵႂႃႇၸိူဝ်းၼႆႉသေ ဢိၵ်ႇလူၺ်ႈၶေႃႈတၢင်းႁၼ်ထိုင်လႄႈ ၵၢၼ်ထတ်းသၢင်ၵူၼ်းမိူင်းႁဝ်းၶႃႈမီးၼၼ်ႉ ယူႇတီႈသိုဝ်ႇၶၢဝ်ႇသဵင်သၼ်လွႆႁဝ်းၶႃႈ ၼင်ႇႁိုဝ်တေပဵၼ် ၶူဝ်ၼႂ်းၵႄႈၵၢင်ၵူၼ်းမိူင်းလႄႈ ၽူႈႁဵတ်းၵၢၼ်မိူင်းႁဝ်းၶဝ်ၼၼ်ႉ တေၶတ်းၸႂ်ပိုၼ်ၽၢဝ်ႇၵႂႃႇပၼ် သဵင်ၵၢင်ၸႂ်ၵူၼ်းမိူင်း ၸိူဝ်းဢၼ်ယိုၼ်ႈၽၢၼ်ႇမႃး တင်းသဵင်သၼ်လွႆႁဝ်းၶႃႈၵႂႃႇၼႆ ယွၼ်းၽိတ်ႈမွၵ်ႇပႃးၼင်ႇၼႆသေ ယွၼ်းသူးႁႂ်ႈပီႈၼွင်ႉၶဝ်တင်းသဵင်ႈ ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈ။ ၵမ်းၼႆႉၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇၸုမ်းၼိုင်ႈၼႆလႄႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်း ၶၢဝ်ႇၸၢႆးပိူင်ႁၢၼ်ၼႆၶႃႈ။ ပုၼ်ႈဝၼ်းမိူဝ်ႈၼႆႉၼႆႉၵေႃႈ ၶၢဝ်ႇ တဵဝ်းတင်း ၶၢဝ်ႇသၢမ်ႁူဝ်ၶေႃႈၶၢဝ်ႇသေ မႃးထိုင်တွင်ႈပၼ်ပီႈၼွင်ႉၶဝ်ၼႆၶႃႈ။ လုမ်းၵပ်းသၢၼ်ၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းတူၼ်ႈတီး ၸတ်းႁဵတ်းပၢင်လူင်းၵၢၼ်သွၼ်ၶွမ်းၶွမ်ႇပိဝ်ႇတႃႇ လႄႈ ၶၢဝ်ႇၾႆးမႆႈၵၢတ်ႇ တီႈဝဵင်းၼမ်ႉလၼ်ႈ လႄႈတင်းၶၢဝ်ႇ ပၢင်ၵုမ်ၸုမ်းႁူမ်ႈလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်းၸၼ်ႉၸႄႈမိူင်း JMC ပွၵ်ႈၵမ်းသၢမ်သေ မႃးထိုင်တွင်ႈပၼ်ပီႈၼွင်ႉၶဝ်ၼႆၶႃႈ။ လုမ်းၵပ်းသၢၼ်ၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းတူၼ်ႈတီး ၸတ်းႁဵတ်းပၢင်လူင်းၵၢၼ်သွၼ်ၶွမ်းၶွမ်ႇပိဝ်ႇတႃႇ လႄႈၸွမ်းၶၢဝ်ႇ တႆးလႅဝ်းလႅဝ်း ဢွၵ်ႇၼႄဝႆႉ ဝၼ်းထီႉ 7 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016။ လုမ်းၵပ်းသၢၼ်ၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း လႆႈပိုတ်ႇၵၢၼ်သွၼ်ၶွမ်းၶွမ်ႇပိဝ်ႇတႃႇ ၵႂႃႇမိူဝ်ႈဝၼ်းထီႉ 30 ဝၼ်း 10 လိူၼ် ပီ 2016 ဢၼ်လႆႈပူင်သွၼ်ၵႂႃႇ ၶၢဝ်းတၢင်း 7 ဝၼ်းၼၼ်ႉ ယဝ်ႉတူဝ်ႈလီငၢမ်းသေ လႆႈၸတ်းႁဵတ်းပၢင်လူင်းၵၢၼ်သွၼ် တီႈလုမ်းၵပ်းသၢၼ်ၵူၼ်းမိူင်း ဝဵင်းတူၼ်ႈတီး။ မိူဝ်ႈဝၼ်းထီႉ 30 ဝၼ်း 10 လိူၼ် ပီ 2016 ပဵၼ်ဝၼ်းပိုတ်ႇ ၵၢၼ်သွၼ်ၶွမ်းၶွမ်ႇပိဝ်ႇတႃႇ ပူင်သွၼ်ပၼ်ၶၢဝ်းတၢင်း 7 ဝၼ်း တေႃႇထိုင်ဝၼ်းထီႉ 5 ဝၼ်း 11 လိူၼ် ပီ 2016 ပဵၼ်ဝၼ်းဢၼ်ယဝ်ႉတူဝ်ႈလီငၢမ်းသေ ထိုင်မႃး ၼႂ်းဝၼ်းထီႉ 6 ဝၼ်း 11 လိူၼ် ပီ 2016 ၶၢဝ်းယၢမ်းပွတ်းၼႂ် 9 မူင်း တေႃႇထိုင်ၶၢဝ်းယၢမ်းၵၢင်ဝၼ်း 12 မူင်း လႆႈၸတ်းႁဵတ်းပၢင်လူင်းၵၢၼ်သွၼ်ၶွမ်းၶွမ်ႇပိဝ်ႇတႃႇ ၸတ်းႁဵတ်းၵႂႃႇတီႈ လုမ်းၵပ်းသၢၼ်ၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းတူၼ်ႈတီး။ ၼႂ်းပၢင်လူင်းၵၢၼ်သွၼ်ၶွမ်းၶွမ်ႇပိဝ်ႇတႃႇၼၼ်ႉ မီးၵူၼ်းၶိုၼ်ႈႁွတ်ႈ 40 ၵေႃႉၸမ်ၸမ်ၼႆသေ ဝၢႆးသေယဝ်ႉတူဝ်ႈလီငၢမ်း ၶၢဝ်းယၢမ်းၵၢင်ဝၼ်း လႆႈၵိၼ်ၶဝ်ႈႁူမ်ႈမူႇၵၼ်သေ ပိၵ်ႉသိမ်းပၢင်ၼင်ႇၼႆယဝ်ႉ။ ၼႆၵေႃႈ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝႆႉ ဝၼ်းထီႉ 7 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶၢဝ်ႇၾႆးမႆႈၵၢတ်ႇ တီႈဝဵင်းၼမ်ႉလၼ်ႈ။ လႆႈႁူႉၸွမ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄ ဝၼ်းထီႉ 6 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016။ ဝၼ်းမိူဝ်ႈၼႆႉ ဝၼ်းထီႉ 6 ဝၼ်း 11 လိူၼ် ပီ 2016 ယၢမ်းႁူဝ်ၶမ်ႈ 18 မူင်း 45 ၼၼ်ႉ ၾႆးၵိုင်ႉၵၢင်ႉမႆႈ တီႈၵၢတ်ႇဝဵင်းၼမ်ႉလၼ်ႈ ၵိင်ႇၽႄ ၸႄႈဝဵင်းမိူင်း ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ၵဵဝ်ႇလူၺ်ႈၾႆးမႆႈၵၢတ်ႇၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယွၼ်ႉဢွမ်ၵႅတ်ႉတႅၵ်ႇသေ ၾႆးၵိုင်ႉၵၢင်ႉမႆႈၵႂႃႇ ၾႆးၾႃႉၵေႃႈမွတ်ႇၵမ်းသိုဝ်ႈ။ ၽူႈမီးပုၼ်ႈၽွၼ်း ၼႂ်းဝဵင်းၼမ်ႉလၼ်ႈလႄႈ ပေႃႈမႄႈၵူၼ်းမိူင်း ဢွၼ်ၵၼ်ၶႄၾႆးယူႇသေတႃႉ ယွၼ်ႉၾႆးလုၵ်ႉႁႅင်းလႄႈ ၶူဝ်းၶွင်ဢၼ်မီးၼႂ်းၵၢတ်ႇၼၼ်ႉ လူႉသုမ်းတင်းၼမ်ၼႆယဝ်ႉ။ ထိုင်ၶၢဝ်းယၢမ်း 20 မူင်းယဝ်ႉ ၾႆးယင်းဢမ်ႇပႆႇမွတ်ႇ။ ႁိူၼ်းပေႃႈမႄႈၵူၼ်းမိူင်း ၸိူဝ်းတိတ်းၸပ်းၵၢတ်ႇၼၼ်ႉ လႆႈဢွၼ်ၵၼ်ၽၢင်ႉၾႆးမႆႈ ယွၼ်ႉၵူဝ်လၢမ်းၸူးႁိူၼ်းလႄႈ ဢွၼ်ၵၼ်ပႂ်ႉၵႅတ်ႇၶႄၾႆး တီႈႁိူၼ်းၽႂ်မၼ်းယူႇ။ လွင်ႈလူႉသုမ်းၾႆးမႆႈၵၢတ်ႇ ၼႂ်းဝဵင်းၼမ်ႉလၼ်ႈၼႆႉ ဢမ်ႇပႆႇလႆႈႁူႉၸွမ်းႁူဝ်ယွႆႈမၼ်းၼႆယဝ်ႉ။ ၼႆၵေႃႈ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမိူဝ်ႈဝႃး မီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇ ပၢင်ၵုမ် ၸုမ်းႁူမ်ႈလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်း ၸၼ်ႉၸႄႈမိူင်း JMC ပွၵ်ႈၵမ်းသၢမ်။ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄ ဝၼ်းထီႉ 7 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉ ပၢင်ၵုမ်ၸုမ်းႁူမ်ႈလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်းၸၼ်ႉၸႄႈမိူင်း JMC ပွၵ်ႈၵမ်းသၢမ် ၸတ်းႁဵတ်းၵႂႃႇတီႈ ၽၢႆလုမ်းဢုပ်ႉပိူင်ႇ ၵူႈလွင်ႈလွင်ႈ ဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း မိူဝ်ႈဝၼ်းထီႉ 4 ဝၼ်း 11 လိူၼ် ပီ 2016 ယၢမ်းၵၢင်ၼႂ် 9 မူင်းၼၼ်ႉ ၽူႈၶဝ်ႈၸုမ်း JMC ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ ၸွမ်ႁၢၼ် တၢၼ်းလႅင်ႇ ဢွၼ်ႁူဝ်လုၵ်ႈၸုမ်းၸဵတ်းၵေႃႉ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸဝ်ႈဢွင်ႇမျႃႉ ဢွၼ်ႁူဝ်လုၵ်ႈၸုမ်းႁႃႈၵေႃႉ ၽၢႆႇၸုမ်း PNO ၶုၼ်ၸွႆးထူဝ်ႇ ဢွၼ်ႁူဝ်လုၵ်ႈၸုမ်းသၢမ်ၵေႃႉ ၽၢႆႇလူင်ပွင်ၸိုင်ႈၸႄႈမိူင်း ၸဝ်ႈသိုၵ်းလူင် ၸူဝ်းမူဝ်းဢွင်ႇ ၽၢႆႇႁူမ်ႇလူမ်ႈလႅၼ်လိၼ် ဢွၼ်ႁူဝ်လုၵ်ႈၸုမ်းသွင်ၵေႃႉလႄႈ ၽူႈတၢင်တူဝ်ၵူၼ်းမိူင်း ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ ဢူးဝိၼ်းတိၼ်ႇ ဢွၼ်ႁူဝ်ၼိုင်ႈၵေႃႉ ႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ ၸဝ်ႈသိုၵ်းလူင် ၸူဝ်းမူဝ်းဢွင်ႇ ၽၢႆႇႁူမ်ႇလူမ်ႈလႅၼ်လိၼ် မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်ၵႂႃႇဝႃႈ ပၢင်ၵုမ် JMC ၼႆႉ ပဵၼ်ပွၵ်ႈၵမ်းသၢမ်ယဝ်ႉ။ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈလႄႈ ၽၢႆႇၸုမ်းၸၢဝ်းၶိူဝ်းၶဝ် ႁူမ်ႈၵၼ်သၢင်ႈမႃး တႃႇလွင်ႈငမ်းယဵၼ် ၵဵဝ်ႇၵပ်းလူၺ်ႈလွင်ႈပၼ်ႁႃ ဢၼ်လီၸႃႉမီးသင်ၵေႃႈ ႁႂ်ႈလူင်ႉလႅင်းသပ်းလႅင်းၼႄၵၼ် ႁႂ်ႈတင်းသွင်ၽၢႆႇလႆႈႁူႉၸွမ်း တီႈၼႂ်းပၢင်ၵုမ်ပွၵ်ႈၵမ်းသၢမ်ၼႆႉၼႆယဝ်ႉ။ ဝၢႆးၼၼ်ႉ ၸဝ်ႈဢွင်ႇမျႃႉလၢတ်ႈဝႃႈ ထိုင်ပၢင်ၵုမ် JMC ပွၵ်ႈၵမ်းသၢမ်ယဝ်ႉလႄႈ ႁႂ်ႈၵိုင်ႇတၢၼ်ႇၵၼ်တင်းႁူဝ်ၶေႃႈ JMC သေ ထုၵ်ႇလီဢုပ်ႇၵုမ်ၵၼ်ၵႂႃႇ ႁႂ်ႈပေႃးၸၢင်ႈၵႄႈလိတ်ႈလွင်ႈပၼ်ႁႃတင်းသွင်ၽၢႆႇ ႁႂ်ႈပေႃးလူတ်းယွမ်းၵႂႃႇလႄႈ တင်းသွင်ၽၢႆႇႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵၢၼ်ငၢၼ်းၵႂႃႇၸွမ်းၶၵ်ႉတွၼ်ႈ။ တင်းသွင်ၽၢႆႇ ဢၼ်လႆႈၵိုတ်းယိုဝ်းၵၼ်သေ ႁဵတ်းသၢင်ႈလွင်ႈငမ်းယဵၼ်ၼႆႉၵေႃႈ ပဵၼ်တွၼ်ႈတႃႇၵူၼ်းမိူင်းလႄႈ ဝၢၼ်ႈမိူင်းႁဝ်း။ သင်မီးပၼ်ႁႃ တႃႇၵႄႈလိတ်ႈလွင်ႈယႂ်ႇၼႆၸိုင် လီႁွင်ႉပၢင်ၵုမ် ၶိုၵ်ႉၶၵ်ႉသေ ၵႄႈလိတ်ႈၵၼ်ၵႂႃႇ။ ၸုမ်း JMC ၼႆႉ ပဵၼ်ၸုမ်းၵႄႈၶႆပၼ်ႁႃ ဢမ်ႇၸႂ်ႈတႃႇတႆႈပိူင်းၽႆးသေ ႁႃပၼ်ႁႃၼႆယူႇယဝ်ႉ။ ၽူႈၵွၼ်းၽၢႆႇဢုပ်ႉပိူင်ႇ ၸႄႈဝဵင်းၼမ်ႉၸၢင် ဢူးသူဝ်းမူဝ်းသေႃႇ ၽၢႆႇပလိၵ်ႈ မိူင်းတႆး ဢွင်ႇဢွင်ႇလႄႈ ၸဝ်ႈသိုၵ်းၵျေႃႇမိၼ်ႉ တၢင်ႇလၢတ်ႈၼႄလွင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢဝ်ၶေႃႈဢၢင်ႈယႃႈမဝ်းၵမ်သေ တီႉၺွပ်းၵူၼ်းမိူင်း ပူၼ်ႉပႅၼ်ၼႃႈလိၼ် ၵဵပ်းသိုၵ်းမႂ်ႇ ဢမ်ႇၸွမ်းပိူင် တိုဝ်းၵမ်သိုၵ်း COC လႄႈ NCA ၸိူဝ်းၼႆႉၼႆယဝ်ႉ။ ၽူႈတၢင်တူဝ်ၵူၼ်းမိူင်းၽၢႆႇ RCSS သူၺ်ႇၼွႆႇဝဵၼ်း လၢတ်ႈဝႃႈ လွင်ႈလႆႈၵႂႃႇႁူပ်ႉထူပ်းၵူၼ်းမိူင်း တီႈဢၼ်ပဵၼ်ပၢင်တိုၵ်းၵၼ် တီႈၸႄႈဝဵင်းမိူင်းၵိုင်ၼၼ်ႉ ယူႇတီႈၵူၼ်းမိူင်းသေ ဢမ်ႇၶႂ်ႈႁႂ်ႈမီးပၢင်တိုၵ်း။ ၵၢင်ၸႂ်ၵူၼ်းမိူင်းၼႆႉ သင်ဝႃႈသိုၵ်းလူင်ပွင်ၸိုင်ႈမၢၼ်ႈ ၵႂႃႇမႃးၼႂ်းထိူၼ်ႇၼႆၸိုင် ႁႂ်ႈပွင်ႇလႅင်းပၼ်ၽၢႆႇ RCSS။ ယွၼ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၶဝ်ႈတဝ်ထိူၼ်ႇ ဢမ်ႇပွင်ႇလႅင်းၽၢႆႇ RCSS သေဢမ်ႇၵႃး ႁွတ်ႈၵႂႃႇထိုင်တီႈ တူင်ႉၼိုင် RCSS လႄႈ ပၢင်တိုၵ်းၸင်ႇၵိူတ်ႇၶိုၼ်ႈ။ ယွၼ်ႉပိူဝ်ႈၵူၼ်းမိူင်း လႆႈၶၢမ်ႇတၢမ်ႇသိုၵ်းမႃး 60 ပီပၢႆယဝ်ႉလႄႈ ဢမ်ႇၶႂ်ႈႁႂ်ႈၵိူတ်ႇပဵၼ်ပၢင်တိုၵ်းထႅင်ႈၼႆယူႇယဝ်ႉ။ ၸဝ်ႈဢွင်ႇမျႃႉ လႆႈတွပ်ႇၵႄႈၶႆပၼ် ပွင်ႇပွင်ႇလႅင်းလႅင်း ၼင်ႇၶၵ်ႉတွၼ်ႈ တီႈၼႄဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပူၼ်ႉပႅၼ်ၸိူဝ်းၼၼ်ႉၼႆယူႇယဝ်ႉ။ ဝၢႆးသေ လုၵ်ႈၸုမ်း JMC တၢင်ႇလၢတ်ႈၵမ်းၵေႃႉၵေႃႉယဝ်ႉတူဝ်ႈၼၼ်ႉ ၸွမ်ႁၢၼ် တၢၼ်းလႅင်ႇ မွၵ်ႇလၢတ်ႈၶေႃႈၵႂၢမ်းပိၵ်ႉပၢင်ၵုမ်ၵႂႃႇဝႃႈ တီႈပၢင်ၵုမ်ပွၵ်ႈၵမ်းသၢမ်ၼႆႉ ၽၢႆႇၼိုင်ႈ ၼင်ႇႁိုဝ်ပေႃးတေဢမ်ႇမီးလွင်ႈသၢၼ်ၶတ်းၵၼ်ထႅင်ႈၼၼ်ႉ တင်းသွင်ၽၢႆႇႁႂ်ႈဢွၼ်ၵၼ်ၸွမ်းၶေႃႈတူၵ်းလူင်း လိၵ်ႈႁူမ်ႈမၢႆၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA လႄႈ ၶႂ်ႈတိုၵ်းသူၼ်းတင်းသွင်ၽၢႆႇ ႁႂ်ႈႁဵတ်းၸွမ်းပၵ်းပိူင် COC မီးၼင်ႇၼႆၼႆယဝ်ႉ။ လႆႈႁူႉၸွမ်းၶၢဝ်ႇတႆးလွတ်ႈလႅဝ်းဢွၵ်ႇၼႄ ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇၶၢဝ်ႇၸုမ်းၼိုင်ႈဢေႃႈၶႃႈ ၼႆႉၵေႃႈ တေမီးၼင်ႇၼႆသေ ၶႃႈႁဝ်းၸၢႆးပိူင်ႁၢၼ် ယွၼ်းသူးပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။ The home that we live, the bed that we slept, bring them back who forced our mother into exile, who put our father out, who stormed our home into ruin. Only bitterness can bring courage. Mindfulness of duty is to be your whole being. Don't budge, don't fear the guests of our home. Home that we live, the bed that we slept, bring them back who forced our mother into exile, who put our father out, who stormed our home into ruin. Only bitterness can bring courage. Mindfulness of duty is to be your whole being. Don't budge, don't fear the guests of our home. ၵေႃႈ တေမႃးယုမ်ႉတေႃႇမႂ်း မိူဝ်ႈမႂ်းႁႂ်ႈမႂ်းႁၼ်တၢင်းယၢပ်ႇၸႂ်။ ႁူဝ်ၶေႃႈတြႃးႁဝ်း ၸင်ႇၸိုဝ်ႈဝႃႈ ယႃႇပၼ်ပဵၼ် ၶဵမ်ၶဝ်ႈသိမ်ဢွၵ်ႇ။ ၶဵမ် ဢၼ်ႁဝ်းယဵပ်ႉၶူဝ်းၼၼ်ႉ ယႃႇပၼ်ပဵၼ်ၶဵမ်ၶဝ်ႈ သိမ်ဢွၵ်ႇၼႆ သိမ်ဢၼ်ႁဝ်းဝဵၵ်ႉလိၼ်ၼၼ်ႉၼႆ ဢဝ်ဢွၼ်ၵၼ်တွင်းဝႆႉ ႁူဝ်ၶေႃႈတြႃးဝႆႉဝႃႈ ၸွမ်းၵူႈၵေႃႉ ယႃႇပၼ်ပဵၼ် ၶဵမ်ၶဝ်ႈ သိမ်ဢွၵ်ႇ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ တေတွင်းၵိုမ်းႁႃႉ တေတွင်းလိုမ်းႁႃႉ။ ပေႃးဢမ်ႇတွင်းႁူဝ်ၶေႃႈတြႃး ပေႃးၼႆၸိုင် မၼ်းယၢပ်ႇ မိူၼ်ၸိူင်ႉ မႄႈပႃႈၼမ်ႉၶမ်း ၶႂ်ႈလႆႈတြႃးၸဝ်ႈသုၶမ်း ဝႃႈၵႂႃႇထၢမ်သိုဝ်ႉၶႅပ်းမၼ်း တီႈၼႂ်းလၢၼ်ႉပိူၼ်ႈၶၢႆၼၼ်ႉ မၼ်းၵေႃႈလၢတ်ႈၵႂၢမ်းသဵင်တႆးမဝ်းၼၼ်ႉၼေႃႈ။ ဢၢႆႈ ၵဝ်ၶႂ်ႈလႆႈလင်တြႃးၸဝ်ႈသုၶမ်းမႃး ၸိူဝ်းဢၼ်ၶၢႆမူၼ်ႈၼၼ်ႉ ၶဝ်သမ်ႉဝႃႈ ယႃႈတြႃးလင်ၸဝ်ႈ ႁူဝ်ၶေႃႈမၼ်းၼႆႉ ႁိုဝ်ဝႃႈ ၵဝ်ဢမ်ႇတွင်းယဝ်ႉဝႃႈ ၼႆဝႃႈ။ ပေႃးယႃႈႁဝ်းဢမ်ႇတွင်းၼႆ ဢေႁဝ်းဢမ်ႇၸၢင်ႈၶၢႆႁႂ်ႈ ၼႆဝႃႈ။ ဢၼ်တႆးထုင်ႉမၢဝ်း ၶဝ်ၶိုၼ်းႁွင်ႉတူဝ်ၶဝ်ဝႃႈ ဢေႁဝ်းၼႆႉ ပွင်ႇဝႃႈသင်ၼႆ ၼႆႉပဵၼ်ၵႂၢမ်းၼႂ်းလူင် ၵႂၢမ်းၼႂ်းႁေႃၸႂ်။ ဢေႁဝ်းၼႆႉ ဢမ်ႇၸႂ်ႈဝႃႈၶႃႈႁဝ်း မၼ်းပွင်ႇဝႃႈပဵၼ်လုၵ်ႈၸဝ်ႈလုၵ်ႈၶုၼ်ႁေ ႁဝ်းပဵၼ်ၵူၼ်းၼႂ်းႁၢင်ႈၼႂ်းႁေႃၼႆႉ ပေႃးထဝ်ႈၵေႃႈ ၶဝ်တိုၵ်ႉဝႃႈ ဢေႁဝ်းၼႆႉ ၼႆႉပဵၼ်ၵႂၢမ်းတႆးပၢၼ်ၵဝ်ႇႁဝ်း။ ဢေႁဝ်းၶဝ်ဢမ်ႇၸၢင်ႈၶၢႆႁႂ်ႈ ၼႆဝႃႈ။ ဝၼ်းၼၼ်ႉ မၼ်းၸဝ်ႈႁေႃးတြႃးသင် လၢတ်ႈၶိူဝ်းသင် ႁႂ်ႈမႄႈယႃႈႁဝ်း ဝူၼ်ႉၵႂႃႇဝူၼ်ႉၶိုၼ်းၼႆ ၸဝ်ႈၵႂႃႇႁေႃးတြႃးတီႈၼမ်ႉၶမ်းၼႆႉ သမ်ႉပဵၼ်ၶဝ်ႈၵတ်း ၵႂၢမ်းတႆးႁဝ်း ပိူၼ်ႈဝႃႈ ႁွတ်ႈၽႅဝ်ထိုင်မႃး ၶိင်ႇမိူဝ်ႈၶဝ်ႈၵတ်း ၵူၼ်းလီလီၵၼ် ၵႆႉပဵၼ်ဝတ်းႁတ်းသိူမ်ႈၸူးၵၼ် ၼႆၼႆႉ ပိူၼ်ႈဝႃႈၼႆ။ ၸဝ်ႈသမ်ႉပဵၼ်ဝတ်းၵႂႃႇၵေႃႈမႄႈ ပိူၼ်ႈသမ်ႉႁဵတ်းႁိုဝ်ဝႃႈၼႆ ပၢႆသိူဝ်ႇလိူဝ်ဢမ်ႇၵႅပ်ႉ မႃးယူႇတီႈၸၼ်း၊ ပၢႆသိူဝ်ႇလိူဝ်ဢမ်ႇလၼ်ႇၵၼ် မႃးယူႇတီႈမိုၼ်ႈ၊ ပေႃးပိူၼ်ႈႁုတ်ႇၶိုၼ်ႈ မႃးသမ်ႉလိုၼ်ႈလူင်း ၼႆဝႃႈ။ ပေႃးပဵၼ်ဝတ်းၼႆ ဢၼ်ၼႆႉၸွင်ႇလႆဢွၵ်ႇမႃး လႆဢွၵ်ႇမႃး ၸဝ်ႈၵေႃႈဢမ်ႇၸၢင်ႈႁဵတ်းႁိုဝ် ၸဝ်ႈၵေႃႈဢဝ်ၶႅၼ်ႇၼႆႉ ၸဵတ်ႉႁဵတ်းသင်ၶီႈမုၵ်ႉပႅတ်ႈ။ ယၢဝ်းၼမ်ႉၶမ်းမၼ်းၵေႃႈ လႆႈတွင်းမၼ်းဝႃႈ ၵဝ်တွင်းဢဝ်တြႃးၸဝ်ႈသုၶမ်းဝၼ်းၼၼ်ႉ ပဵၼ်တြႃးဢၼ်လႂ်ယႃႈၼႆ တြႃးသင်ၶီႈမုၵ်ႉဝႃႈ။ ၼႆႉ ႁူဝ်ၶေႃႈတြႃးႁဝ်း ယႃႇပၼ်ပဵၼ်ဢီႈသင်ၶဝ်ႈဢီႈသင်ဢွၵ်ႇၵေႃႈ ယႃႇပၼ်ပဵၼ်ၶဵမ်ၶဝ်ႈသိမ်ဢွၵ်ႇ တွင်းမႃးၼေႃႈ။ ႁဝ်းပဵၼ်ၸၢဝ်းၶိူဝ်း ၵူၺ်းယၢင်ႇပုတ်ႉထၽႃႇသႃႇၼႆႉၼႆႉ ႁဝ်းတေလႆႈႁူႉၸၵ်းၵႃႈၶၼ် ဢၼ်ႁဝ်းလႆႈမႃးပဵၼ်ပုတ်ႉထၽႃႇသႃႇ ဢၼ်ႁဝ်းလႆႈမႃးပဵၼ်ၸၢဝ်းၵုတ်ႉၼႆႉ ၵႃႈၶၼ်မၼ်း ယႂ်ႇတၢၼ်ႇႁိုဝ်ၼႆႉ မိူဝ်ႈၼႆႉ ယိူင်းဢၢၼ်းဢၼ်ၼႆႉႁေ တြႃးႁူဝ်ၼႆႉ ႁဝ်းတိုၵ်ႉႁေႃးၼႂ်းပီ 2010 ၼႆႉ ၵူႈဝၢၼ်ႈဝၢၼ်ႈ ၵူႈမိူင်းမိူင်း ၸဵမ်မိူင်းၶၢင် မိူင်းတႆး မိူင်းထႆး ၵူႈတီႈတီႈ ၸဝ်ႈဢၢၼ်းႁေႃးၼႆလႄႈ ၸင်ႇဝႃႈမႃးႁေႃးတြႃးႁူဝ်ၼႆႉပၼ် တၵႃႇႁဝ်းၶဝ် တီႈၵဵင်းမႆႇ။ ႁဝ်းပဵၼ်ၸၢဝ်းၶိူဝ်း ၵူၺ်းယၢင်ႇပုတ်ႉထၽႃႇသႃႇၼႆႉ သုၼ်ႇႁဝ်းမၼ်းၶႅမ်ႉတၢၼ်ႇႁိုဝ်ၼႆ တေလႆႈထွမ်ႇတြႃးႁူဝ်ၼႆႉဝႃႈ။ ၵမ်းၼႆႉ ႁဝ်းပဵၼ်ၵူၼ်းၼႆၵေႃႈ လႆႈဝႃႈပဵၼ်ပုထုဇိၼ်ႇယဝ်ႉၼေႃႈ။ ပုထုဇိၼ်ႇဢၼ်ဝႃႈၼႆႉ ဢၼ်ႁဝ်းဢမ်ႇႁူႉၼႆႉ မီးႁႃႈမဵဝ်းဝႃႈ ဢွၼ်ၵၼ်တွင်းဝႆႉဢိတ်းၼိုင်ႈ။ တီႈၼႂ်းဝိသုတ်ႉထိမၵ်ႉၵ ဢထၵထႃႇၼၼ်ႉၼႆႉ ႁဵတ်းႁိုဝ်ဝႃႈဝႆႉၼႆ ၸီဝိတံ ပျႃတိၵႃရေႃး ၸ တေႁ ၼိၵ်ၶေပၼံ ၵတိပိဉ္သေ တေ ၸိဝ လေႃးၵသမိင် ဢၼိမိတ်ႉတႃ ၼ ၼႃယရေႇ။ ၸီဝိတၼ်ႇၸ ဢႃႇယုႁဝ်း တေယူႇၵႂႃႇလၢႆသိပ်းလၢႆသၢဝ်း ယိုတ်းယၢဝ်းတၢၼ်ႇႁိုဝ်ၼႆ သူၵေႃႈႁဝ်းႁႃး ၸွင်ႇတေႁူႉလႆႈ။ ပျႃတိၼ်ႇၸ ႁဝ်းသမ်ႉတေလႆႈပဵၼ်ယေႃးၵႃႇဢၼ်လႂ်သေလႄႈတၢႆၼႆၵေႃႈ ဢမ်ႇႁူႉလႆႈဝႃႈ။ ၵႃလေႃးၸ တေတၢႆၶိင်ႇလႂ် ၶၢဝ်းလႂ် ယၢမ်းလႂ်ၼႆၵေႃႈ ဢမ်ႇႁူႉလႆႈဝႃႈ။ တေႁ ၼိၵ်ၶေပၼံ တူဝ်တၢႆႁဝ်း တေလႆႈၵႂႃႇဝၢင်းတမ်းၵႃႈလႂ် တေၵႂႃႇၸႂ်ၶၢတ်ႇၵႃႈလႂ်ၼႆၵေႃႈ ၸွင်ႇတေႁူႉလႆႈ။ ႁဝ်းဝႃႈလႄႈ ၵေႃႈလႆႈ ၵေႃႈလႆႈ ဢၼ်တၢႆတီႈၵဵင်းမႆႇၼႆႉၵူၺ်းၼႆ ၵူၼ်းၵဵင်းမႆႇ ၵႂႃႇတၢႆတၢင်ႇဝၢၼ်ႈတၢင်ႇမိူင်း ၸွင်ႇမီး။ မီးၶႃႈ။ ၵူၼ်းတၢင်ႇဝၢၼ်ႈတၢင်ႇမိူင်း မႃးတၢႆတီႈၵဵင်းမႆႇ ၸွင်ႇမီး။ မီးၶႃႈ။ ၼႆႉ တီႈတၢႆႁဝ်း ဢွင်ႈတၢႆႁဝ်း ဢမ်ႇႁူႉလႆႈဝႃႈ။ ၵတိၼ်ႇၸ တၢႆယဝ်ႉသေ တေၵႂႃႇပဵၼ်ၽဝလႂ်ၼႆ ၼႆလႃႇ ၸွင်ႇတေႁူႉလႆႈ။ ဢမ်ႇႁူႉၶႃႈ။ ႁဝ်း ပုထုၸၼ်ႇ ဢမ်ႇႁူႉလႆႈၼႆႉ တွင်းဝႆႉ မီးႁႃႈမဵဝ်း။ မီးလၢႆမဵဝ်း။ ဢႃႇယုႁဝ်း တေယူႇၵႃႈႁိုဝ် ဢမ်ႇႁူႉ၊ တေပဵၼ်ယေႃးၵႃႇသင် တၢႆ ဢမ်ႇႁူႉ၊ တေတၢႆၶၢဝ်းယၢမ်း ၵၢင်ၶမ်ႈၵၢင်ၼႂ်ႁႃႉၼႆၵေႃႈ ဢမ်ႇႁူႉ။ တူဝ်တၢႆႁဝ်း တေၵႂႃႇဝၢင်းလူမ်ႉ ပိုတ်ႇလိူၵ်ႈၵႃႈလႂ်ၵေႃႈ ဢမ်ႇႁူႉ၊ တၢႆယဝ်ႉသေ တေၵႂႃႇၵႃႈလႂ်ၵေႃႈ ဢမ်ႇႁူႉဝႃႈ။ ၵူၺ်းၵႃႈ တီႈၼႂ်းဢၽိၺႃႇသုတ်ႈၼၼ်ႉၼႆႉ မရၼမေတုဝံ ၸီဝိတံ ဢတုဝံ။ ဢေႃႈ သၢႆၸႂ်ႁဝ်းၼႆႉ ဢမ်ႇမၼ်ႈၵိုမ်း၊ တၢင်းတၢႆၼႆႉတႄႉ မၼ်ႈၵိုမ်းဢိူဝ်ႈၼႆ သူၵေႃႈဝႃႈ တၢင်းတၢႆၼႆႉတႄႉ ၸွင်ႇတေလွတ်ႈလႆႈသေၵေႃႉ။ ႁႅင်း 100 ပီမႃးၼႆႉ တင်းၸဝ်ႈသုၶမ်းႁေ တင်းတၵႃႇၶဝ် ၸိူဝ်းမႃးၽႅဝ်ၵဵင်းမႆႇ မႃးတီႈဝတ်ႉပူႇတဝ်ႈၼႆႉႁေ ႁႅင်း 100 ပီၼႆႉ ႁဝ်းၶိုၼ်းမႃးၺႃးၵၼ် တီႈဝတ်ႉပူႇတဝ်ႈၼႆႉ တင်းမူတ်းတင်းသဵင်ႈၼႆႉ ၸွင်ႇတေမႃးလႆႈသေၵေႃႉ။ တေၵႂႃႇလႂ်မူတ်းလႃႇ။ ၼႅၼ်ႈၸွၼ်ႁင်းၽႂ်ႁင်းမၼ်းၼေႃႈ။ ၵူၼ်းႁဝ်းၼႆႉ ပေႃးတၢႆမႃးၼႆ တၢင်းၵႂႃႇႁဝ်းၼႆႉ တေမီးသွင်သဵၼ်ႈၵူၺ်း။ ၵႂႃႇတၢင်းတႂ်ႈႁေ ၵႂႃႇတၢင်းၼိူဝ်ႁေၼႆႉ မီးသွင်သဵၼ်ႈ။ ၵမ်းၼႆႉ တၵႃႇႁဝ်းၶဝ် လဵၵ်ႉယႂ်ႇၼုမ်ႇထဝ်ႈ 3,700,000 ၸိူဝ်းမႃးထွမ်ႇတြႃး ပေႃးတၢႆၼႆ ၶႂ်ႈၵႂႃႇတၢင်းတႂ်ႈႁႃႉ ၶႂ်ႈၵႂႃႇတၢင်းၼိူဝ်ႁႃႉ။ ၸိူဝ်းဢမ်ႇတတ်းသိၼ်ၼႆႉ ယူႇၵဵင်းမႆႇၼႆႉ တေၵႂႃႇလႃႇ။ ၵၢင်ၸႂ်သတ်ႉတဝႃႇတင်းသဵင်ႈၼႆႉ ၶႂ်ႈႁွတ်ႈထိုင်သုၵတိ ၵူႈၵေႃႉၵူႈၵူၼ်းဝႃႈ။ ၵူၺ်းၵႃႈ တီႈၼႂ်းၼၵသီႇၵေႃးၽမသုတ်ႈၼႆႉ ၽြႃးပဵၼ်ၸဝ်ႈသမ်ႉတႅၵ်ႈၼႄ ၽြႃးပဵၼ်ၸဝ်ႈဢဝ်ၽွင်လီၼွၼ်ႇဢိတ်းၼႆႉ တၢင်ႇသႂ်ႇၼႂ်းပၢႆၵၢပ်ႇၼိဝ်ႉမိုဝ်းမၼ်းၸဝ်ႈ။ ရႁၢၼ်းၶဝ်ဢိူၺ်းဝႃႈ ၽွင်လိၼ်ဢၼ်မီးတီႈၼိူဝ်ပၢႆၵၢပ်ႇၼိဝ်ႉမိုဝ်းၵဝ်ၼႆႉ တင်းၼင်လိၼ်မိူင်းမီးတီႈၼိူဝ်ၼင်လိၼ်ၼႆႉ ဢၼ်လႂ်တေၼမ်မႃး။ ရႁၢၼ်းၶဝ်ဝႃႈ ၸဝ်ႈႁဝ်းၶႃႈ ၼင်လိၼ်မိူင်းၼႆႉ ၼမ်ၶႃႈဢေႃႈ၊ ၽွင်လိၼ်ၼိူဝ်ၵၢပ်ႇၼိဝ်ႉမိုဝ်းၸဝ်ႈၼၼ်ႉ မီးဢိတ်းဢွၼ်ႇၼိုင်ႈၵူၺ်းၶႃႈ။ ဢိူဝ်ႈ ရႁၢၼ်းၶဝ်ဢိူၺ်း ၼၼ်ႉပဵၼ်တီႈတႅၵ်ႈမၼ်းယဝ်ႉဝႃႈ။ သတ်ႉတဝႃႇ ဢၼ်လႆႈမႃးပဵၼ်ၵူၼ်းလီၽီမျၢတ်ႈၼႆႉၼႆႉ မီးတၢၼ်ႇၽွင်လိၼ် ၼိူဝ်ပၢႆၵၢပ်ႇၼိဝ်ႉမိုဝ်းၵဝ်ၼႆႉၵူၺ်း။ ဢၼ်လႆႈၵႂႃႇပဵၼ် ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼၼ်ႉၼႆႉ လႆႈၼမ်ပႅင်ႈၼင်ႇ ၼင်လိၼ်မိူင်းယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆ သတ်ႉတႃႇရေႃး ဢပႃႇယ သင်ႇၶၵေႇႁသတိသႃႇ ၼင်ႇဝႃႈ ၶိူဝ်းသတ်ႉတဝႃႇၼႆႉၼႆႉ လႆႈဝႃႈပဵၼ် ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ဢပႄႇသီႇၶူင်းၼႆႉ ပဵၼ်ႁိူၼ်းၵဝ်ႇႁဝ်းဢႃႈ။ ႁဝ်းၽႅဝ်မႃးမိူင်းၵူၼ်းၼႆႉၼႆ ပွင်ႇဝႃႈသင်ၼႆ ႁဝ်းပဵၼ်ၶႅၵ်ႇၼိုင်ႈၵမ်းဝႆႉ ၽႂ်ၵေႃႈဢမ်ႇမႃးယူႇႁိုင်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်ပုတ်ႉထၽႃႇသႃႇၼႆႉၼႆ ႁဝ်းဢမ်ႇႁူႉလႆႈႁႃႈမဵဝ်း၊ ဢၼ်ႁဝ်းႁူႉၼၼ်ႉ မဵဝ်းၼိုင်ႈ ဝႃႈၼႆသေတႃႉ ဢေႃႈ ပေႃးတၢႆမႃးၼႆ ၽႂ်ၽႂ်ၵေႃႈ ၵူဝ်လႆႈၵႂႃႇတၢင်းတႂ်ႈ ၸွင်ႇၵူဝ်ဢမ်ႇၵူဝ်။ ၵႂၢမ်းပႃႇလိဝႃႈ ၼိရယၼႆႉ ၼိရယၼၼ်ႉၼႆႉ ၸင်ႇလႆႈၶၢႆႉမႃးပဵၼ်ၼိရၢႆး၊ လုၵ်ႉတီႈၼိရၢႆးႁေ ပဵၼ်မႃးငရၢႆးၼႆႉဢေႃႈ။ ပေႃးၵႂႃႇတၢင်းမိူင်းသိပ်းသွင်ပၼ်းၼႃးၼႆႉ ပေႃးဝႃႈငရၢႆးၼႆႉ ပီႈၼွင်ႉတႆးၶိုၼ်တႆးလိုဝ်ႉၼႆႉ ၶဝ်ဢမ်ႇႁူႉငရၢႆး၊ ၶဝ်ဝႃႈမေႃႈၼရူၵ်ႉၼႆႉဢေႃႈ။ ၵႂၢမ်းတႆးႁဝ်းဝႃႈဝႆႉၶေႃႈၼိုင်ႈၼႆႉ လီတွင်း မၢၵ်ႇၶၢမ်လွတ်ႈႁူးၶူပ်ႉဢႃႈ။ ဝႃႈၵေႃႈ ႁဝ်းပဵၼ်ၸၢဝ်းၶိူဝ်း ၶိူဝ်းယၢင်ႇပုတ်ႉထၽႃႇသႃႇၼႆႉၼႆၵေႃႈ ႁဝ်းၵေႃႈၸၢင်ႈပဵၼ်လႆႈၵူၼ်းမၢၵ်ႇၶၢမ်လွတ်ႈႁူးၶူပ်ႉယူႇ ဝႃႈၽြႃးပဵၼ်ၸဝ်ႈႁေႃးဝႆႉ။ ၶူပ်ႉဢီႈသင်လႃႇၼႆ ၶူပ်ႉငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ။ ပေႃးပဵၼ်ပုတ်ႉထၽႃႇသႃႇၼႆ ၸၢင်ႈလွတ်ႈလႆႈ။ ၽြႃးပဵၼ်ၸဝ်ႈဝႃႈၼႆၵေႃႈ ၵူၼ်းတၢႆ 100,000 ၽီတၢႆ 100,000 ၶိုၼ်းပဵၼ်ၵူၼ်းၼိုင်ႈၵေႃႉ ၽီၼိုင်ႈၵေႃႉၼႆ ဢမ်ႇလႃႈလီမီးဝႃႈ။ ပေႃးပဵၼ်ၸိူင်ႉၼၼ် တၵႃႇႁဝ်းၵေႃႈ သမ်ႉလႆႈဝႃႈ ဢူဝ်ႈ ငၢႆႈငၢႆႈယူႇ တၢႆလႄႈ ၶိုၼ်းၵႂႃႇမေႃႈၼရူၵ်ႉမူတ်းယဝ်ႉယူႇၼႆ လီထၢင်ႇၸိူင်ႉၼႆဢေႃႈ။ လီၸႂ်ၽၢၼ်ႁင်းတႃႁင်းမၼ်းၼေႃႈ။ ၸွင်ႇၸႂ်ႈႁႃႉ ဢမ်ႇၸႂ်ႈ။ ယႃႇပေၽွမ်ႉဝႃႈၸိူင်ႉၼင်ႇ တၵႃႇၵူၼ်းႁိူၼ်းမီးသမ်ႇယေႃးၸိၼ်ႇၼၼ်ႉလႃႈ တေႃႇၵႃႈ ၸဝ်ႈရႁၢၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ထိုဝ်သိၼ်မၼ်ႈမၼ်ႈၵိုမ်းၵိုမ်းယူႇ။ ၵူၺ်းၵႃႈ မိူဝ်ႈမၼ်းၸဝ်ႈၸမ်တေလွၼ်ႇၼၼ်ႉၼႆ ၵႂႃႇၸႂ်ႉၸပ်းသၢင်ႇၵၢၼ်းမႂ်ႇမၼ်း ထိုင်တီႈမၼ်းၸဝ်ႈလွၼ်ႇၵႂႃႇၼႆ ၵႂႃႇပဵၼ်မိၼ်းပိတ်ႉတႃႇ။ ထိုင်တီႈၽြႃးပဵၼ်ၸဝ်ႈဝႃႈ ဢိူဝ်ႈ ရႁၢၼ်းၶဝ် သၢင်ႇၵၢၼ်းၸီႇဝၼ်းမၼ်းၼၼ်ႉ ယႃႇပေၽွမ်ႉၸႅၵ်ႇၽႄဝႆႉ 7 ဝၼ်း။ ထိုင်တီႈမိၼ်းတူဝ်ၼၼ်ႉတၢႆ ၶိုၼ်းၶုၵ်းၸႂ်လႆႈသိၼ်ထမ်းမၼ်းၼႆႉ ၶိုၼ်းႁွတ်ႈထိုင်သုၵတိ မိူင်းၽီယဝ်ႉၼႆၵေႃႈ ရႁၢၼ်းၶဝ် ၸင်ႇလႆႈၸႅၵ်ႇသၢင်ႇၵၢၼ်းၼၼ်ႉၼႆ။ တႄႇဝႃႈ ပုထုၸိၼ်ႇၵူၼ်းႁိူၼ်းဢၼ်ဝႃႈၼၼ်ႉ ၸႂ်ၸပ်းဝႆႉၸပ်းပႅၼ်ႈ ၼိူဝ်လုၵ်ႈလၢင်းၼၢင်းမေး ႁိူၼ်းယေး ၽိူၼ်ဝၢၼ်ႈၸဝ်ႈၽူဝ်ႁဝ်း ၸိူဝ်းၼႆႉမၼ်းၼမ်ၼႃႇ။ ပေႃးတၢႆမႃးၼႆၵေႃႈ ၵူဝ်တၢင်းၵႂႃႇႁဝ်းပိူင်ႈ ၸွင်ႇၵူဝ်ဢမ်ႇၵူဝ်။ ဢိူဝ်ႈ ၼႂ်းပုတ်ႉထၽႃႇသႃႇၼႆႉ မိူဝ်ႈၵႆႈႁဝ်းၸဝ်ႈဝႃႈ မၼ်းပဵၼ်လႆႈ မၢၵ်ႇၶၢမ်လွတ်ႈႁူးသင်။ ပေႃးဝႃႈၶႂ်ႈပဵၼ်မၢၵ်ႇၶၢမ်လွတ်ႈႁူးၶူၵ်ႉၼႆ တီႈၼႂ်းဢင်ႇၵုတ်ႉထၼိၵႃႇယ ဢထၵထႃႇၼၼ်ႉၼႆႉ ႁဝ်းတေလႆႈၶိုင်သၢင်ႈႁၢင်ႈပွင် ထႃႇဝရၵုသူဝ်ႇၸဵတ်းပိူင် ဝႃႈတွင်းဝႆႉ။ ထႃႇဝရၵုသူဝ်ႇလၢႆပိူင်။ မၢႆၼိုင်ႈၼႆႉ တေလႆႈမီး သရၼၵုင်ႇသၢမ်ပႃး ဢၼ်ႁဝ်းလွတ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ တေလႆႈမီးဢၼ်ၼႆႉ။ မၢႆသွင် တေလႆႈမီး သိၼ်ႁႃႈမၼ်ႈၵိုမ်း၊ တေလႆႈပဵၼ်ၵူၼ်းသိၼ်မၼ်ႈဝႃႈ၊ တေလႆႈပဵၼ်ၵူၼ်းသိၼ်မၼ်ႈၼႃႇ၊ တေလႆႈပဵၼ်ၵူၼ်းသၼ်မိၼ်ၼႃႇ၊ တေလႆႈပဵၼ်ၵူၼ်းသိၼ်မၼ်ႈၼႃႇ။ မၢႆသၢမ် တေလႆႈလူႇသင်ႇၵၢၼ်းၶဝ်ႈဝႃႇ၊ တေလႆႈလူႇဢႃႈ။ မၢႆသီႇ တေလႆႈလူႇသွမ်းၼိၵ်ႉသၽတ်ႉတ၊ တေလႆႈလူႇၶဝ်ႈသွမ်းၽၵ်းသွမ်းၵူႈဝၼ်းဝၼ်းဝႃႈ။ မိူၼ်ၸိူင်ႉတၢင်းမိူင်းတႆးႁဝ်းၼႆႉၵေႃႈ ပိူၼ်ႈတၢင်ႇသွမ်းတေႃႇၵူႈဝၼ်းဝၼ်းၼၼ်ႉ ပိူၼ်ႈႁွင်ႉဝႃႈ ၼိၵ်ႉသၽတ်ႉတ။ ၵၢၼ်ဢၼ်ႁဵတ်း ၵၢၼ်တၢင်းလီၵူႈဝၼ်းဝၼ်းၼႆႉ ၵႂၢမ်းပႃႇလိဝႃႈ ဢႃႇသိင်ႇၼၵၼ်ႇဝႃႈ။ ဝႃႈလႆႈလူး ၵၢၼ်ၼၼ်ႉၵေႃႈ ၸွင်ႇတေတွင်း တွင်း။ မႄႈပႃႈႁဝ်း တၢင်ႉယၢၼ်းၼႆႉ သမ်ႉၸႂ်မၼ်းၵေႃႈ ထွမ်ႇတြႃးမႃး။ ၸဝ်ႈသုၶမ်း ႁေႃးတြႃးႁၢင်ႈၼႆ လၢၼ်သမ်ႉႁပ်ႉထၢမ်ၵႃႈႁိူၼ်းဝႃႈ ဢူဝ်း ၸဝ်ႈႁေႃးတြႃးမိူဝ်ႈၼႆႉ ၶႅမ်ႉမႃးၶႅမ်ႉ လီတွင်းဝႃႈ လီတွင်းဝႃႈၼႆ။ ႁဝ်းတႃႇႁေႃးဝႃႈ ဢႃႇသိင်ႇၼၵၼ်ႇ ပႃႈႁဝ်းၽႅဝ်မိူဝ်းတၢင်ႉယၢၼ်း သမ်ႉမိူဝ်းဝႃႈ တြႃးၸဝ်ႈသုၶမ်း မၼ်းႁေႃးတွင်းငၢႆႈၵႃႈ ဢႃႇၸိင်ႇၼႃႇၵမ်ႇ။ မၼ်းၸႂ်ႈမဵဝ်းၼၼ်ႉၼႃႇ။ ဢၼ်ႁဝ်းႁဵတ်းသေႇသေႇ ၵူႈဝၼ်းဝၼ်းၼၼ်ႉ ၵုသူဝ်ႇၵေႃႈပဵၼ်ၵုသူဝ်ႇ ဢႃႇသိင်ႇၼၵမ်ႇ၊ ဢၵုသူဝ်ႇၵေႃႈပဵၼ်ဢၵုသူဝ်ႇ ဢႃႇသိင်ႇၼၵမ်ႇ။ မၢႆႁႃႈ တေလႆႈလူႇသွမ်းသလၢၵ်ႈ။ သွမ်းဢၼ်ၵေႃႈ သွမ်းသလၢၵ်ႈၼႆႉ ဢၼ်ပိူၼ်ႈႁဵတ်းၶႅပ်းၸေႈ ၵဵၼ်ၸေႈ ၸုၵ်းၼႆလႄႈ ၺႃးၸဝ်ႈလႂ်ၼႆၵေႃႈ လူႇၵၼ်ၼၼ်ႉ ႁွင်ႉဝႃႈသွမ်းသလၢၵ်ႈ။ တၢင်းၼႆႉၵေႃႈ ႁွင်ႉသလၢၵ်ႈၼၼ်ႉၼေႃႈ။ ဢဝ်သလၢၵ်ႈၵပၼ်ႇတၼႆႉ ပေႃးၵႂၢမ်းပႃႇလိ မႁႃႇတုၵ်ႉၼႆၵေႃႈဝႃႈ သယိတၼ်ႇၼႆၵေႃႈ မၢၼ်ႈၵေႃႈဝႃႈၸိူင်ႉၼၼ်။ မၢႆႁူၵ်း တေလႆႈၶုတ်းၼမ်ႉမေႃႇလူႇတၢၼ်းဝႃႈ။ ၼမ်ႉမေႃႇၵေႃႈလီ ၼမ်ႉၼွင်ၵေႃႈလီ ပေႃးလူႇယဝ်ႉၼႆၵေႃႈ ပိူၼ်ႈယိပ်းၵႂႃႇတၢင်းႁိူဝ်ႈတၢင်းႁိၼၼ်ႉ ႁဝ်းတၢႆၵေႃႈ ၵုသူဝ်ႇႁဝ်းဢမ်ႇတၢႆလႄႈ ပိူၼ်ႈႁွင်ႉထႃႇဝရၵုသူဝ်ႇ။ မၢႆၸဵတ်း တေလႆႈလူႇဝိႁၢၼ်ဝႃႈ။ တေလႆႈလူႇသင် ပေႃးႁဵတ်းတၢၼ်းလူႇၸဵတ်းမဵဝ်းၼႆၼႆ သေႃးတႃႇပၼ်ႇၼ ယေႇဝ သတိသၼ်ႇၼႆ ငၢႆးမိူၼ်ၼင်ႇသေႃးတႃႇပၼ်ႇယဝ်ႉ။ သေႃးတႃႇပၼ်ႇၼႆ လွတ်ႈငရၢႆး ဝိသၼ်ႇတိတႃႇ ဢသုရၵႄႇ ဢပႄႇသီႇၶူင်းၼႆလႄႈ ႁဝ်းပဵၼ်ၸဝ်ႈၶိူဝ်းယၢင်ႇပုတ်ႉထၽႃႇသႃႇၼႆ ပေႃးမေႃပွင်ၵၢၼ်ထႃႇဝရတၢင်းလူႇၵုသူဝ်ႇၸဵတ်းမဵဝ်းၼႆလႄႈၵေႃႈ ပေႃးဝႃႈႁဝ်းလႆႈတမ်းၸႂ်ယဝ်ႉဝႃႈ လႆႈပဵၼ်မၢၵ်ႇၶၢမ်လွတ်ႈႁူးၶူၵ်ႉ။ သင်ဝႃႈႁဝ်းၶႂ်ႈၼၼ်ႉၸဵတ်းပိူင်ၼႆလႄႈ တြႃးမိူဝ်ႈၼႆႉ ၵေႃႈမိူၼ်လႅင်းလူင်ပႆႇယဝ်ႉလႄႈ တြႃးၸဝ်ႈသုၶမ်းမိူဝ်ႈၼႆႉ ၸိူဝ်းမႃးၾင်း ၸိူဝ်းမႃးထွမ်ႇၼႆႉ ၵေႃႈမိူၼ်လႅင်း ၸွင်ႇသူလႆႈထွမ်ႇလႆႈ။ သူထွမ်ႇလႆႈၵေႃႈ ၸဝ်ႈဢမ်ႇႁေႃးလႆႈ။ ဢမ်ႇႁေႃးတင်းၸဵတ်းပိူင်ၼႆႉ ႁူၵ်းပိူင်လဵဝ်ၵူၺ်းၼေႃႈ။ ႁႂ်ႈတွင်းၵိုမ်းၵိုမ်း ယႃႇပေလိုမ်း ႁဝ်းပဵၼ်ၸဝ်ႈၶိူဝ်းယၢင်ႇပုတ်ႉထၽႃႇသႃႇၼႆႉ ၸဝ်ႈလႆႈလၢတ်ႈၼႄ ၽွၼ်းလီသရၼၵုင်ႇ။ ၽွၼ်းလီသင်ၵေႃႈ ဢၼ်ဝႃႈသရၼၵုင်ႇသၢမ်ပိူင်ၼၼ်ႉ ဢၼ်ႁဝ်းႁပ်ႉဢဝ်ဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆၼႆႉ ပွင်ႇဝႃႈ ႁဝ်းၼပ်ႉယမ်ၵိူဝ်းလီ ၽြႃး တြႃး သင်ႇၶႃႇၼႆႉ ပဵၼ်ၸဝ်ႈပုတ်ႉယဝ်ႉ။ မၢင်ၵေႃႉပဵၼ်မႄႈတႆးၵေႃႈ သမ်ႉၵႂႃႇယုမ်ႇဢဝ်ၵႂၢမ်းပိူင် ဢမ်ႇမေႃႁၵ်ႉၶိုၼ်းၸိူဝ်ႉၶိုၼ်းၶိူဝ်း။ ပဵၼ်လုၵ်ႈမႄႈတႆးႁၢင်ႈလီ ဢမ်ႇသင်ႇထုၵ်ႇမိူဝ်းၸွမ်းၶိူဝ်းပိူင် ၵဝ်တေမႃးငိၼ်းသေလႄႈ။ ပွင်ႇၸႂ်ၵွပ်ႈပိူဝ်ႈယိင်းတႆး ဢမ်ႇထုၵ်ႇမေႃႁၵ်ႉမိူင်းတႆး ဢမ်ႇသွၼ်ႁၵ်ႉမိူဝ်ႈၸၢတ်ႈ ၸိူဝ်ႉၶိူဝ်းတႆး။ မၢင်ၵေႃႉပဵၼ်လုၵ်ႈမႄႈတႆးၵေႃႈ သမ်ႉၵႂႃႇထွမ်ႇဢဝ်ၵႂၢမ်းပိူၼ်ႈ ဢမ်ႇမေႃႁၵ်ႉၶိုၼ်းၸိူဝ်ႉၶိုၼ်းၶိူဝ်း။ ပဵၼ်လုၵ်ႈမႄႈ မႄႈတႆးႁၢင်ႈလီ ဢမ်ႇသၢင်ႈထုၵ်ႇမိူဝ်းၸွမ်းၶိူဝ်းပိူၼ်ႈ ၵဝ်တေမႃးငိၼ်းသေလၢႆ။ ၽူႈယူႇပိူၼ်ႈတဵၵ်းတႆးႁၢႆ ၽူႈယူႇပိူၼ်ႈငႅၼ်းတႆးတၢႆ ၼွင်ႉဢၼ်ပွင်သင် ယွင်ႈလူၺ်ႈၶိူဝ်းပိူၼ်ႈ ပေႃးပွင်ႇသႂ်တေၼၢင်းဢိူၺ်း ပေႃးထုၵ်ႇမေႃႁၵ်ႉၶိူဝ်းယဝ်ႉ တိုၼ်းပဵၼ်ႁဝ်းၼွင်ႉသၢဝ် ၵေႃႉထိင်းၶိူဝ်း တႆးဢွၼ်ၽၢၼ်ၵေႃႈလၢႆၵူၼ်း မီးၽူႈၼမ်းၼႃႇၵေႃႈ ပၼ်ၵၼ်ၵေႃႈပွတ်းၼေႃႈ။ ၵမ်းလဝ်ႈၵွင်ႈသေ လုၵ်ႉၽိုၼ်ႉယဝ်ႉ ႁၼ်ထိုင်လႄႈ ပီႈၼွင်ႉတႆးဢွၼ်ႇ ပဵၼ်ၸိူင်ႉၵေႃႈ ယၢမ်းၼႆႉ ထုၵ်ႇၽွမ်ႉပဵင်းၵၼ် ၶတ်းႁႅင်းယဝ်ႉ ယိပ်းၵွင်ႈသေ မိူၼ်သိုၵ်းၵွၼ်ႇ ယူႇတီႈလိၼ်ၼႃႈပွႆး တိုၵ်းသူႈ ၶႂ်ႈႁၼ်ယိင်းတႆးႁၵ်ႉၶိူဝ်း။ ႁၼ်ၸႂ်ႁၼ်မၢၼ်ႇတဵၵ်းတႆး ဢမ်ႇသၢင်ႈမႅၼ်ႈယၢမ်းၼႆႉ ၵမ်းလဝ်ႈၵွင်ႈသေ လုၵ်ႉၽိုၼ်ႉယဝ်ႉ ႁၼ်ထိုင်လႄႈ ပီႈၼွင်ႉတႆးဢွၼ်ႇ ပဵၼ်ၸိူင်ႉၵေႃႈ ယၢမ်းၼႆႉ ထုၵ်ႇၽွမ်ႉပဵင်းၵၼ် ၶတ်းႁႅင်းယဝ်ႉ ယိပ်းၵွင်ႈသေ မိူၼ်သိုၵ်းၵွၼ်ႇ ယူႇတီႈလိၼ်ၼႃႈပွႆး တိုၵ်းသူႈ ၶႂ်ႈႁၼ်ယိင်းတႆးႁၵ်ႉၶိူဝ်းယဝ်ႉ။ ပေႃးပွင်ႇသႂ်တေၼၢင်းဢိူၺ်း တႆးၼင်ႇၵၼ် ႁၵ်ႉပႅင်းၵၼ် တေလီသေဢၼ်ပိူၼ်ႈမႃးႁၵ်ႉၼႃႇ။ ယိင်းဢွၼ်ႇၼွင်ႉထိင်းၶိူဝ်းလႄႈ ၸၢႆးမၢဝ်ႇတေထိင်းမိူင်း တိုၼ်းပဵၼ်သင်ၵေႃႈတေ ဢၢၼ်းပႂ်ႉထူင် ၵူႈၵွင်လႄႈယိင်းတႆး ၶၢဝ်းဢၼ်ပိူၼ်ႈသူင်ႇတေပဵၼ် တေၵွင်မိူင်း ၵူၼ်းၵွင်လႄႈယိင်းတႆး ၶၢဝ်းဢၼ်ပိူၼ်ႈသူင်ႇတေပဵၼ် တေၵွင်လင်မိူဝ်းလိုမ်းပႅတ်ႈၶိူဝ်းတႆး။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈ။ ၵမ်းၼႆႉၼႆႉၵေႃႈ ထိုင်မႃးၼႂ်းတွၼ်ႈၶၢဝ်ႇၸုပ်ႈသွင်ၼႆလႄႈ ၵမ်းၼႆႉၼႆႉၵေႃႈ ၶႃႈတေဢဝ်တင်း ႁူဝ်ၶေႃႈၶၢဝ်ႇ သွင်ႁူဝ်ၶေႃႈၶၢဝ်ႇသေ မႃးထိုင်ထွင်ပၼ်ပီႈၼွင်ႉၶဝ်ၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈဢေႃႈၶႃႈ ႁူင်းၸၢၵ်ႈသိုဝ်ႉၶၢႆလဵၵ်းမုင်း ၵူႈၸိူဝ်ႉၸိူဝ်ႉ ငမ်းယဵၼ် ပိုတ်ႇတီႈဝၢၼ်ႈမေႃႇၵျူဝ်ႇ သီႇပေႃႉ လႄႈတင်း ႁူဝ်ၶေႃႈၶၢဝ်ႇ ပႃႇတီႇသိူဝ်ၽိူၵ်ႇ ဢွၼ်ႁူဝ်ၵေႃႇတင်ႈ ပႃႇတီႇႁူမ်ႈတုမ်ၵၢၼ်မိူင်း ၸၢဝ်းၶိူဝ်း ၼႂ်းၸိုင်ႈတႆး NSSEP သေ မႃးထိုင်ထွင်ပၼ်ပီႈၼွင်ႉၶဝ်ၼႆၶႃႈ။ ႁူင်းၸၢၵ်ႈသိုဝ်ႉၶၢႆလဵၵ်းမူင်း ၵူႈၸိူဝ်ႉၸိူဝ်ႉ ငမ်းယဵၼ် ပိုတ်ႇတီႈဝၢၼ်ႈမေႃႇၵျူဝ်ႇ သီႇပေႃႉ။ ၼႂ်းႁူဝ်ၸွမ်းၶၢဝ်ႇပၢင်လူင် ဢွၵ်ႇၼႄ ဝၼ်းထီႉ 7 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016 ႁူင်းၸၢၵ်ႈသိုဝ်ႉၶၢႆလဵၵ်းမူင်း ၵူႈၸိူဝ်ႉၸိူဝ်ႉ ငမ်းယဵၼ် ပိုတ်ႇႁပ်ႉပွင်ၵၢၼ်ပၼ် ပီႈၼွင်ႉၵူၼ်းမိူင်း ပိူဝ်ႈတႃႇၵူၼ်းမိူင်း ၸိူဝ်းၶႂ်ႈလႆႈ လဵၵ်းမုင်းႁိူၼ်း ၵၢပ်ႇဝိူင်ႈမုင်းလင်ၶႃးႁိူၼ်း မီးလွင်ႈငၢႆႈလူမ်။ မိူဝ်ႈဝၼ်းဢႃးတိတ်ႉ ဝၼ်းထီႉ 6 ဝၼ်း 11 လိူၼ် ပီ 2016 တပ်ႉသိုၵ်းၵူၼ်းမိူင်းသႅင်ၵႅဝ်ႈ ၸတ်းႁဵတ်း ပၢင်ပွႆးပိုတ်ႇႁူင်းၸၢၵ်ႈသိုဝ်ႉၶၢႆလဵၵ်းမုင်းငမ်းယဵၼ် တီႈႁူင်းၸၢၵ်ႈငမ်းယဵၼ် ဝၢၼ်ႈမေႃႇၵျူဝ်ႇ ဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်ယူႇၼိူဝ်သဵၼ်ႈတၢင်း ဝဵင်းလိူဝ်ႇ လႃႈသဵဝ်ႈ။ ၸွမ်းၼင်ႇၶပ်ႉမၢႆပၢင်ၵႅဝ်ႈ ပိုတ်ႇႁူင်းၸၢၵ်ႈသိုဝ်ႉၶၢႆလဵၵ်းမုင်းငမ်းယဵၼ်ၼႆႉ ၶၢဝ်းယၢမ်းၵၢင်ၼႂ် 6 မူင်း ၵၢပ်ႈသွမ်းသင်ႇၶၸဝ်ႈ၊ ယၢမ်း 7 မူင်း ပိုတ်ႇပၢႆႉ၊ 8 မူင်း ထိုင် 12 မူင်း ၵၢင်ဝၼ်း ႁပ်ႉတွၼ်ႈလဵင်ႉလူ ပီႈၼွင်ႉၶႅၵ်ႇ ၸိူဝ်းမႃးၶဝ်ႈႁူမ်ႈၼႆယဝ်ႉ။ ငမ်းယဵၼ် ႁူင်းၸၢၵ်ႈဢိတ်ႇလဵၵ်း သွတ်ႇမုင်းလႄႈ ၵႃႉၶၢႆလဵၵ်းမုင်း ၵူႈၸိူဝ်ႉၸိူဝ်ႉၼႆႉ တပ်ႉသိုၵ်းၵူၼ်းမိူင်းၸိုင်ႈတႆး ငဝ်ႈငုၼ်းသႅင်ၵႅဝ်ႈ ၵေႃႇတင်ႈႁဵတ်းသၢင်ႈမႃး ဢိင်ၼိူဝ်ႁူင်းၸၢၵ်ႈယဝ်ႉတူဝ်ႈလီငၢမ်းယဝ်ႉသေ ပိုတ်ႇပၢင်ၵႅဝ်ႈႁူင်းၸၢၵ်ႈၵႂႃႇ ပိူဝ်ႈတႃႇ ႁပ်ႉပွင်ၵၢၼ်ပၼ် ပီႈၼွင်ႉၵူၼ်းမိူင်း ၸိူဝ်းၶႂ်ႈလႆႈလဵၵ်းမုင်း ၵၢပ်ႇဝိူင်ႈမုင်းႁိူၼ်းၼႆယဝ်ႉ။ ပီႈၼွင်ႉၵူၼ်းမိူင်း ၽူႈလႂ်ၽႂ်သူၼ်ၸႂ် ၶႂ်ႈလႆႈလဵၵ်း ၵၢပ်ႇဝိူင်ႈမုင်းႁိူၼ်းၸိုင် တိတ်းတေႃႇၵပ်းသိုပ်ႇတွင်ႈထၢမ်ႁူဝ်ယွႆႈ လွင်ႈတႅတ်ႈတေႃးလႆႈတီႈမၢႆၾူၼ်း 09978628100 လႄႈ 09252294447 ၼႆယဝ်ႉ။ ၼႆႉၵေႃႈ လႆႈႁူႉၸွမ်းၶၢဝ်ႇပၢင်လူင် ဢွၵ်ႇၼႄ ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ပႃႇတီႇသိူဝ်ၽိူၵ်ႇ ဢွၼ်ႁူဝ်ၵေႃႇတင်ႈ ပႃႇတီႇႁူမ်ႈတုမ်ၵၢၼ်မိူင်းၸၢဝ်းၶိူဝ်း ၼႂ်းၸိုင်ႈတႆး LSSEP လႆႈႁူႉၸွမ်းၶၢဝ်ႇပၢင်လူင် ဢွၵ်ႇၼႄ ဝၼ်းထီႉ 7 ဝၼ်း လိူၼ်ၼူဝ်ႇဝႅမ်ႇပႃႇ ပီ 2016 ဝၼ်းမိူဝ်ႈၼႆႉ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ SNDP လုင်းၸၢႆးဢၢႆႈပဝ်း ဢွၼ်ႁူဝ်ၼမ်းၼႃႈသေ ၸတ်းႁဵတ်းပၢင်ၵုမ်ပႃႇတီႇၵၢၼ်မိူင်းၸၢဝ်းၶိူဝ်း ၼႂ်းၸိုင်ႈတႆး ပွၵ်ႈၵမ်းထီႉသွင် တီႈဝဵင်းလူင်တူၼ်ႈတီး လႆႈၸႂ်ၵၼ်ၶွတ်ႇၽွတ်ႈ ပႃႇတီႇႁူမ်ႈတုမ်ၵၢၼ်မိူင်းၸၢဝ်းၶိူဝ်း ၼႂ်းၸိုင်ႈတႆး LSSEP မိူဝ်ႈဝၼ်းထီႉ 3 ဝၼ်း 4 ဝၼ်း 11 လိူၼ် ပီ 2016 ၼႆႉ ယူႇတီႈ တီႇမူဝ်ႇၶရႅတ်ႉတိၵ်ႉပႃႇတီႇၸၢဝ်းၶိူဝ်းတႆး ႁိုဝ် ပႃႇတီႇသိူဝ်ၽိူၵ်ႇ SNDP ဢၼ်ႁူဝ်ပဝ်ႈ လုင်းၸၢႆးဢၢႆႈပဝ်း ဢွၼ်ႁူဝ်ၼမ်းၼႃႈသေ ၸတ်းႁဵတ်းပၢင်ၵုမ်ပႃႇတီႇၵၢၼ်မိူင်းၸၢဝ်းၶိူဝ်း ၼႂ်းၸိုင်ႈတႆး ပွၵ်ႈၵမ်းသွင် တီႈႁူင်းႁႅမ်းၼူဝ်ႇဝႅမ်ႇပႃႇ ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း။ ပၢင်ၵုမ်ပွၵ်ႈၵမ်းသွင်ၼႆႉ ၸွမ်းၼင်ႇဢၼ်လႆႈႁွင်ႉမွၵ်ႇထိုင်ဝႆႉၼၼ်ႉ တင်းမူတ်းမီးပႃႇတီႇ ၼႂ်းမိူင်းတႆး 18 ပႃႇတီႇ၊ ၵူၺ်းၵႃႈ ဢၼ်မႃးၶဝ်ႈႁူမ်ႈ မီး 10 ပႃႇတီႇ။ မိူဝ်ႈပၢင်ၵုမ်ပွၵ်ႈၵမ်းၼိုင်ႈၼၼ်ႉ ပႃႇတီႇၼႂ်းမိူင်းတႆး 18 ပႃႇတီႇၼႆႉ မႃးၶဝ်ႈႁူမ်ႈ 13 ပႃႇတီႇ။ ဢၼ်ဢမ်ႇမႃးၶဝ်ႈႁူမ်ႈလုမ်းလုမ်း ပၢင်ၵုမ်ပွၵ်ႈၵမ်းၼိုင်ႈလႄႈသွင်ၼႆႉ မီးႁႃႈပႃႇတီႇၼႆယဝ်ႉ။ ယူႇတီႈႁဝ်းၶႃႈသေ မုင်ႈမွင်းဝႃႈ ႁႃႈပႃႇတီႇၸိူဝ်းၼၼ်ႉၵေႃႈ တေၶဝ်ႈမႃးယူႇ။ မႃးမိူဝ်ႈလႂ်ၵေႃႈလႆႈ၊ ႁဝ်းၶႃႈယိၼ်းလီႁပ်ႉတွၼ်ႈယူႇ။ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်း လၢတ်ႈၼင်ႇၼႆ။ ယိူင်းဢၢၼ်းဢၼ်ၶွတ်ႇၽွတ်ႈ ပႃႇတီႇႁူမ်ႈတုမ်ၵၢၼ်မိူင်းၸၢဝ်းၶိူဝ်းၸိုင်ႈတႆးၼႆႉ ပေႃးႁဵတ်းပၢင်ၵုမ်ၵၢၼ်မိူင်းၵၼ်မႃးၵေႃႈလီ၊ ပေႃးႁဵတ်းပၢင်ၵုမ်လူင် ႁူဝ်ပၢၵ်ႇပီ 21 ပၢင်လူင် ၵမ်းထီႉသွင်ၵေႃႈလီ မၼ်းတေၸၢင်ႈၵေႃႇသၢင်ႈလႆႈ လွင်ႈၽွမ်ႉႁူမ်ႈ ယိူင်းဢၢၼ်းၸိူင်ႉၼႆသေ ၶွတ်ႇၽွတ်ႈမႃး။ လုင်းၸၢႆးဢၢႆႈပဝ်း လၢတ်ႈၼင်ႇၼႆ။ ပေႃးၶွတ်ႇၽွတ်ႈၸုမ်းၼႆႉယဝ်ႉၵႂႃႇယဝ်ႉ ပေႃးဝႃႈလိူၼ်ၼႆႉသဵင်ႈၼႆ တေႁဵတ်းပၢင်ဢုပ်ႇဢူဝ်းၸၼ်ႉၵၢၼ်မိူင်းၵၼ် ဢုပ်ႇဢူဝ်းၵိူဝ်းၵုမ်ၵၼ်။ ပေႃးပၢင်ၵုမ်ၵၢၼ်မိူင်းယဝ်ႉယဝ်ႉၵေႃႈ ႁဝ်းၶႃႈတေလႆႈၽွမ်ႉသဵင်ပဵင်းပၢၵ်ႇၵၼ်။ ပေႃးဝႃႈပဵၼ်ပၢင်ၵုမ်ၵၢၼ်မိူင်းၵၼ်မႃးယဝ်ႉ ပေႃးဝႃႈလိူၼ်ၾႅပ်ႇပဝႃႇရီႇ ပီ 2017 မႃး ႁဵတ်းသၢင်ႈပၢင်ၵုမ်လူင် ႁူဝ်ပၢၵ်ႇပီ 21 ပၢင်လူင် ၵမ်းထီႉသွင် တီႈၼေႇပျီႇတေႃႇမႃးၸိုင် တႃႇတေပဵၼ်ပၢၵ်ႇလဵဝ်သဵင်လဵဝ်ၵၼ်ၼႆႉ မၼ်းလမ်ႇလွင်ႈတႃႇမိူင်းတႆးႁဝ်း။ ၵွပ်ႈၼၼ်လႄႈ ႁဝ်းၶႃႈထုၵ်ႇလႆႈဢုပ်ႇၵုမ်ၵၼ်ဢွၼ်တၢင်း။ ၸုမ်းတူင်ႇဝူင်းၵူၼ်း ပႃႇတီႇၵၢၼ်မိူင်း ပႃးၸဵမ် ၽူႈတႅၼ်းသိုၵ်းၼႂ်းသၽႃးၸိူဝ်းၼႆႉ တၵ်းတေလႆႈၶဝ်ႈပႃးမႃးၸွမ်း။ ၵွပ်ႈၼၼ် မၼ်းပဵၼ်ၶၢဝ်းလမ်ႇလွင်ႈတႃႇၸိုင်ႈတႆး။ ၵွပ်ႈဝႃႈၼႂ်းၸိုင်ႈတႆးၼႆႉ ပႃႇတီႇၸၢဝ်းၶိူဝ်းၵေႃႈၼမ်။ ဢၼ်ႁဝ်းၶႃႈၶွတ်ႇၽွတ်ႈပႃႇတီႇႁူမ်ႈတုမ်မိူင်းၸၢဝ်းၶိူဝ်းၸိုင်ႈတႆးၼႆႉၵေႃႈ ယိူင်းဢၢၼ်းဢၼ်ၼႆႉၼႆယဝ်ႉ။ ပေႃးဝႃႈႁဝ်းပဵၼ်မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇမႃးၼႆၸိုင် ႁဝ်းၶႃႈတၵ်းတေလႆႈပဵၼ်ပၢၵ်ႇလဵဝ်သဵင်လဵဝ်ၵၼ်သေ မူၼ်ႉမႄး ပိူင်ငဝ်ႈပိုင်းမိူင်းလၵ်းမိူင်းၵႂႃႇ။ လုင်းၸၢႆးဢၢႆႈပဝ်း လၢတ်ႈၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ႁူဝ်ပဝ်ႈပႃႇတီႇၽွမ်ႉသဵင်ပဵင်းပၢၵ်ႇ တီႇမူဝ်ႇၶရေႇသီႇၵူဝ်းၵၢင်ႉ ဢူးထုၼ်းၼၢႆႇ ၵေႃႈလၢတ်ႈဝႃႈ ယူႇတီႈႁဝ်းၶႃႈသေ လႆႈႁူႉယိူင်းဢၢၼ်းဢၼ်ၶွတ်ႇၽွတ်ႈ ပႃႇတီႇႁူမ်ႈတုမ်ၵၢၼ်မိူင်းၸၢဝ်းၶိူဝ်း ၼႂ်းၸိုင်ႈတႆးၼႆႉယဝ်ႉလႄႈ ယုမ်ႇယမ်ဝႃႈ ႁဝ်းၶႃႈၵေႃႈမီးပုၼ်ႈၽွၼ်း၊ ပႃႇတီႇႁဝ်းၶႃႈၵေႃႈ ပဵၼ်ပႃႇတီႇဢၼ်ၼိုင်ႈ ဢၼ်ယူႇၼႂ်းမိူင်းတႆး ပဵၼ်ၸၢဝ်းၶိူဝ်းၼႂ်းၸိုင်ႈတႆးဢၼ်ၼိုင်ႈ ပဵၼ်သၢႆၸိူဝ်ႉၶိူဝ်းတႆးဢၼ်ၼိုင်ႈ။ ၵွပ်ႈၼၼ် ပိူဝ်ႈတႃႇၵေႃႇသၢင်ႈလွင်ႈၽွမ်ႉႁူမ်ႈၼႆႉ ႁဝ်းၶႃႈၵေႃႈမီးပုၼ်ႈၽွၼ်းဝႃႈၼႆ။ ၵွပ်ႈၼၼ် ၵဵဝ်ႇၵပ်းၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ၵၢၼ်ၸႄႈမိူင်းၸိုင်ႈတႆးၵေႃႈလီ ပေႃးဝႃႈႁဝ်းၶႃႈႁဵတ်းႁင်းၵူၺ်းၶေႃၶေႃတႄႉ မၼ်းတေဢမ်ႇပဵၼ်ၵၢၼ်ဢွင်ႇလႆႈ။ ႁဝ်းၶႃႈတိုၼ်းတေလႆႈၽွမ်ႉသဵင်ပဵင်းပၢၵ်ႇၵၼ်သေႁဵတ်း ၸင်ႇတေပဵၼ်ၵၢၼ်ဝႃႈၼႆ။ ပၢင်ၵုမ်ပွၵ်ႈၵမ်းထီႉၼိုင်ႈ ပိူဝ်ႈတႃႇတေၶွတ်ႇၽွတ်ႈပႃႇတီႇႁူမ်ႈတုမ်ၵၢၼ်မိူင်းၸၢဝ်းၶိူဝ်းၼႂ်းၸိုင်ႈတႆး ၸတ်းႁဵတ်းမိူဝ်ႈဝၼ်းထီႉ 29 ဝၼ်း 5 လိူၼ် ပီ 2016 တီႈႁူင်းႁႅမ်း ဢေႃႇၶျႅတ်ႉ။ မိူဝ်ႈၼၼ်ႉ ၼႂ်း 18 ပႃႇတီႇ မႃးၶဝ်ႈႁူမ်ႈ 13 ပႃႇတီႇ။ ထိုင်ပၢင်ၵုမ်ၵမ်းထီႉသွင်ၼႆႉ မႃးၶဝ်ႈႁူမ်ႈ 10 ပႃႇတီႇ ၸတ်းႁဵတ်းတီႈႁူင်းႁႅမ်း ၼူဝ်ႇဝႅမ်ႇပႃႇ ဝဵင်းတူၼ်ႈတီး ဝၼ်းထီႉ 3 ဝၼ်း 4 ဝၼ်း 11 လိူၼ် ပီ 2016 ၼႆ လႆႈႁူႉၸွမ်းၶၢဝ်ႇပၢင်လူင်ဢွၵ်ႇၼႄ ဝၼ်းထီႉဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇၶၢဝ်ႇသိုပ်ႇသွင်ႁဝ်းၶႃႈၼႆႉၵေႃႈ သုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၶႅၼ်းတေႃႈပၼ်ဢဵၼ်ပၼ်ႁႅင်းႁဝ်းၶႃႈ တေႃႇလၢႆးၵၢၼ်ႁဝ်းၶႃႈ ပေႃးသုတ်းသဵင်ႈသေၵမ်းၼႆ ၶႃႈႁဝ်းၸၢႆးပိုင်ႈႁၢၼ် ယူႇတီႈၼႆႈသေ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။ ၵမ်ႈၽွင်ႈၵေႃႈ ယိပ်းၵွင်ႈသေ ၶဝ်ႈပွႆးတိုၵ်း၊ ၵမ်ႈၽွင်ႈသမ်ႉ ယိပ်းၵမ်သေ ၶဝ်ႈပွႆးတိုၵ်း၊ မၢင်ၸိူဝ်းသမ်ႉ ယိပ်းတိုင်သေ ၶဝ်ႈတိုၵ်း။ တိုၵ်းၸိူင်ႉႁိုဝ် တိုၵ်းလၢႆးႁိုဝ် ၸွင်ႇပႅၵ်ႇပိူင်ႈၵၼ်ႁိုဝ် ဢွၼ်ၵၼ်ၸွမ်းလၢႆးမႅၼ်ႈ။ တိုၵ်းဢဝ်ဝၢၼ်ႈမိူင်း တိုၵ်းပုၼ်ႈၵၢၼ်လွတ်ႈလႅဝ်း တိုၵ်းတင်းပၢႆၵမ် တိုၵ်းတင်းဢၢႆယၢမ်း တိုၵ်းတင်းသဵင်ၵႂၢမ်း တိုၵ်းတင်းပၢႆးမၢၵ်ႈမီး ၼင်ႇၵၼ်ပႃးထႅင်ႈ တေလႆႈတွင်းၶိုၼ်းၵူႈၽၢႆႇ တေလႆႈႁွမ်ႁႅင်းၵူႈပိူင် ၼမ်ႉမိုၵ်းၼိုင်ႈယွတ်ႈ ပေႃးဝႃႈတိုၵ်းပဵင်း မၢၵ်ႇၵွင်ႈၼိုင်ႈလၢၼ်ႉလႆႈ သဵင်ၵႂၢမ်းၼိုင်ႈၶေႃႈ ပေႃးဝႃႈတိုၵ်းထႅမ်ဢီးပၼ်ဢၢႆယၢမ်းလႆႈ တိုၵ်းၵူႈၽၢႆႇ တိုၵ်းၵူႈပိူင် ၶွင်ၸႂ်ၸွမ်းလႄႈ။ ၵမ်ႈၽွင်ႈၵေႃႈ ယိပ်းၵွင်ႈသေ ၶဝ်ႈပွႆးတိုၵ်း၊ ၵမ်ႈၽွင်ႈသမ်ႉ ယိပ်းၵမ်ႇသေ ၶဝ်ႈပွႆးတိုၵ်း၊ မၢင်ၸိူဝ်းသမ်ႉ ယိပ်းတိုင်ႇသေ ၶဝ်ႈတိုၵ်း။ တိုၵ်းၸိူင်ႉႁိုဝ် တိုၵ်းလၢႆးလႂ် ၸွင်ႇပႅၵ်ႇပိူင်ႈၵၼ်ႁိုဝ် ဢွၼ်ၵၼ်ၸွမ်းလၢႆးမႅၼ်ႈ။ တိုၵ်းဢဝ်ဝၢၼ်ႈမိူင်း တိုၵ်းပုၼ်ႈၵၢၼ်လွတ်ႈလႅဝ်း တိုၵ်းတင်းပၢႆၵမ်ႇ တိုၵ်းတင်းဢၢႆယၢမ်း တိုၵ်းတင်းသဵင်ၵႂၢမ်း တိုၵ်းတင်းပၢႆးမၢၵ်ႈမီး ၼင်ႇၵၼ်ပႃးထႅင်ႈ တေလႆႈတွင်းၶိုၼ်းၵူႈၽၢႆႇ တေလႆႈႁွမ်ႁႅင်းၵူႈပိူင် ၼမ်ႉမိုၵ်းၼိုင်ႈယွတ်ႈ ပေႃးဝႃႈတိုၵ်းပဵင်း မၢၵ်ႇၵွင်ႈၼိုင်ႈလၢၼ်ႉလႆႈ သဵင်ၵႂၢမ်းၼိုင်ႈၶေႃႈ ပေႃးဝႃႈတိုၵ်းထႅမ်ဢီးပၼ်ဢၢႆယၢမ်းလႆႈ တိုၵ်းၵူႈၽၢႆႇ တိုၵ်းၵူႈပိူင် ပွင်ႇၸႂ်ၸွမ်းလႄႈ။ ယဝ်ႉ ၵမ်းၼႆႉ တၵႃႇႁဝ်းၶဝ်ၵေႃႈ လဝ်ႈၽႃႇသေႇမႃႇဝႃႈ ၵမ်းၼႆႉ ဢွၼ်ၵၼ်မႃး လႆႈမီးၸႂ်ၸေႇတၼႃႇတြႃးလႄႈ ပႂ်ႉမၢတ်ႈၵဵပ်းထွမ်ႇ သၢမ်ယွမ်ႇသီႇယုမ်ႇ တြႃးၼုမ်ႇ တြႃးထဝ်ႈ တြႃးမုၼ်ၸဝ်ႈ တြႃးသင်ႇၶႃႇ တြႃးသၢမ်မၼေႇ ၵမ်းၼႆႉ တြႃးၵူၼ်းၵႄႇ တြႃးၵူၼ်းၶၢဝ်ႇ ဢွၵ်ႇတေႁၢဝ်ႈဢွၵ်ႇမႃး ၵူႈၽၢႆႇၵူႈတၢင်းၼႆလႄႈ ႁႂ်ႈပေႃးပွင်ႇပၼ် တူဝ်ႁူဝ်ၸႂ်တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း တြႃးယွၼ်း တြႃးတႆး တြႃးၶိုၼ် တြႃးလိုဝ်ႈ တြႃးယၢမ်း တြႃးသႅမ် တြႃးမူးသိူဝ်း တြႃးၸႃႉၵႂႃႇ လႆႈမီးၸေႇတၼႃႇသတ်ႉထႃႇတြႃးၼႆႉ မႃးထွမ်ႇၼႆႉ ၶႂ်ႈႁႂ်ႈဝႃႈ တေမၼ်းၵူႈၵေႃႉၵူႈၵူၼ်း ၵူႈၵေႃႉတီႈၵူႈတၢင်း တြႃးမၢၼ်ႈ ၸၢင်ႈတြႃးၶႄႇ ဢၼ်ပဵၼ်ၼမ်ၸေႇ ႁႂ်ႈလႆႈထွမ်ႇငိၼ်းတြႃးၼႆႉ ႁႂ်ႈလႆႈၶၢမ်ႇၸၢမ်ႇၸႃႉ ဢၵျူဝ်းမၼ်းၼၼ်ႉဝႃႈၼၼ်ႉ တေလႆႈႁေႃးၼႄ ပျေႃးၼႄလူးၵွၼ်ႇ တေႁေႃးၼႄ ပျေႃးၼႄ တၵႃႇႁဝ်းၶဝ် သင်ႇၶႃႇတေႃႇၸဝ်ႈၶဝ်ၼႃႇ သင်ႇၶႃႇတေႃႇၸဝ်ႈၶဝ် ဢၼ်ထေႇဝႃႇထေႇၵီႇဝႃႇၵီႇ ၶႃႈပႄႉၶဝ်ၵေႃႈ ၸွင်ႇလႆႈမီးလႄႈ 10 ၼိဝ်ႉ ၸွင်ႇလႆႈပၼ်ႇၸႃႇယွၼ်း ၵႃႈႁၼ်ဢၼုၺၢတ်ႈ ၵူႈသမ်ႇၵူႈလွင်ႈ ယုၵ်ႉယွင်ႈ သွင်ပွင်မိုဝ်း ၽႃႈၶႃႈ တၢင်ႇၼိူဝ်ၼႃႈ သီႇယႂ်ႇသီႇၶျႃႇ ၸွင်ႇလႆႈမႃးႁေႃးၼႄ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း တဵမ်တဵမ်ထူၼ်ႈထူၼ်ႈယဝ်ႉ။ ဢၸိၼ်ႇတိယၵေႃးရမ ၽြႃးပဵၼ်ၸဝ်ႈၼႆႉ ဢၸိၼ်ႇတိယၵေႃးရမ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈမျၢတ်ႈ တၵႃႇႁဝ်း မၼ်းၸဝ်ႈမျၢတ်ႈ ၽြႃးပဵၼ်ၸဝ်ႈမျၢတ်ႈၼႆႉ ႁဵတ်းလႄႈ ၽြႃးပဵၼ်ၸဝ်ႈမျၢတ်ႈၼႃႇ သတ်ႉထႃႇၸႃႇၵ ဝူၺ်ႇဝၢၵ်ႈ ၽေးၸွၼ်း တဵမ်တဵမ်ထူၼ်ႈထူၼ်ႈလႄႈ ၽြႃးပဵၼ်ၸဝ်ႈမျၢတ်ႈၼႃႇ။ ဢသၢင်ႇၸဝ်ႈလႆႈ 15 ယဝ်ႉ ၵမ်းၼႆႉ ပိူၼ်ႈၵေႃႈ ၵႂႃႇၵႂႃႇမႃးမႃး ၵႂႃႇၵႂႃႇၵႂႃႇမႃးမႃး မိူဝ်းၸူးၶိင်းဢၼ်မေႃတူၺ်း ယုၵ်ႉႁႂ်ႈလႄႈ မေႃလၢတ်ႈဢၼ်ၼၼ်ႉမႆႈၼေႃႈ။ ပိူၼ်ႈၵေႃႈၵႂႃႇမႃး မၼ်းၵေႃႈတႃႇပိူၼ်ႈၵႂႃႇပွႆးၵမ်းၼႆႉ မၼ်းၵေႃႈထၢမ်ပိူၼ်ႈဝႆႉ ဢေႃႈ သူၸဝ်ႈလႂ်မႃးၶႃႈ သူၸဝ်ႈလႂ်မႃးၶႃႈ ယၵ်ႉတူၺ်းပႃႈၶဝ် လုင်းၶဝ် ပီႈၶဝ် ၼွင်ႉၶဝ် ၼင်ႈၼိုင်ႈၶူဝ်းမႂ်ႇ သႂ်ႇၶူဝ်းလီႁေလႄႈ ၵႂႃႇၵႂႃႇမႃးမႃးၼႆႉ ၸွမ်းၵိဝ်ႇဝဵင်းၵူၼ်း ပေႃးပဵၼ်ႁွႆးၼႃႇ ၸႂ်ႈၸႂ်ႈ ဝႃႈလႃႈ သူၸဝ်ႈၵႂႃႇပွႆးၶႃႈ ဝႃႈသူၸဝ်ႈၵႂႃႇၵၢတ်ႇမႃးၶႃႈၼႆ။ မၼ်းႁိုဝ်ၸႃႉ မၼ်းႁိုဝ်ၸႃႉၼႆ ႁဝ်းၵႂႃႇတူၺ်း လွင်ႈယူႇလွင်ႈၵိၼ်ႁဝ်းမႃး ႁဝ်းၵႂႃႇတူၺ်း လွင်ႈၵႃႉလွင်ႈၶၢႆႁဝ်းမႃး ဢၼ်ၼႂ်းဝၢၼ်ႈၼႂ်းဝဵင်းႁဝ်းၼႆႉမီး ၵူၼ်းမေႃတူၺ်းလီမီးၵေႃႉၼိုင်ႈ တဵင်ႈမႃးလႆႈလီတူၺ်းၼႆမႃး လူဝ်ႇဝႃႈသင် မႂ်းထုၵ်ႇႁဵတ်းၵိၼ်ၵၢၼ်ယၢင်ႇဝႃႈၼၼ် မႂ်းထုၵ်ႇႁဵတ်းသင်ပွင်သင်ဝၢင်း မႂ်းထုၵ်ႇမိူဝ်းတူၺ်း မႂ်းတေမီး မႂ်းတေၽၢၼ်ဝႃႈၼၼ် မႂ်းလူဝ်ႇတူၺ်း မႂ်းမိူဝ်းတူၺ်းပွၵ်ႈယဝ်ႉ မႂ်းမိူဝ်းၸူးယဝ်ႉ ၶၼ်တၢင်းမၼ်းတႄႉ မၼ်းၼမ် ၶဝ်သၢၼ်ပဵၼ်ငိုၼ်း 50000 ဢလူဝ်း ၸူဝ်ႈၶႃႈယႂ်ႇမႃးၼႆႉ 50000 ၶႃႈယႃႇႁူႉၸၵ်းၶႃႈယိူင်း ၶဝ်သၢၼ်ပဵၼ်မႃးၵေႃႈ ၶႃႈဢမ်ႇႁူႉၸၵ်းၶႃႈယိူင်း ၵဝ်ၶႃႈၵေႃႈ ၸႂ်ယႂ်ႇၼႂ်းပဵၼ်ပီႈၼွင်ႉႁဝ်းၶႃႈလူး ၵဝ်ၸၢင်ႈဢဝ်ၸႂ်လႂ်ပၼ် ပေႃးဢမ်ႇမီးတႄႉ မၼ်းတၵ်ႉပၼ်ၶႃႈယဝ်ႉ ဝႃႈလူး မိူဝ်းထၢမ်တူၺ်းလႄႈ သြႃႇလူင်ထဝ်ႈ သြႃႇမေႃထဝ်ႈလူင် ၵႂႃႇမိူဝ်းထၢမ်တူၺ်းလႄႈမႃး ဢၼ်ၵူႈၼႆႉ ၵဝ်ၶႃႈႁူႉၵူၺ်း ၵဝ်ၶႃႈၵေႃႈတိုၼ်းႁူႉလႆႈ ႁိုဝ်ၵေႃႈ ၵဝ်ၶႃႈၽၢၼ်ၵေႃႈလႆႈ မၼ်းတေဝႃႈ ၵဝ်ၶႃႈၽၢၼ်ၵူၺ်းၵေႃႈယဝ်ႉ မႃးၼႃႈ ယူႇသမ်ႉမူမ်ႈၼႆႉတႄႉ သီႇၶေႃႈ သီႇၶေႃႈ သွင်ၶေႃႈ သီႇၶေႃႈ သွင်ၶေႃႈ ၵေႃႈၸွင်ႇမိူဝ်းထၢမ်တူၺ်းလႄႈဢၢႆႈ ဢေႃႈ မၼ်းၸွင်ႇမၢင်ၶိုၼ်ႈမိူဝ်းတႄႉ ၵမ်းၼႆႉ မိူဝ်းသြႃႇမေႃတူၺ်းၵမ်းၼႆႉ ပေႃးၸွင်ႇၶိုၼ်ႈၶူၼ်းၽူၺ်မိူဝ်းယဝ်ႉၼႃႇ မႃး မႃး မႃးၼႃႇ ႁိူဝ်ႉ သြႃႇႁၼ်မႃးယဝ်ႉ ဢေႃႈ မႂ်းလူၵ်ႈလႂ်မႃးၼႆႉ ၶႃႈလုၵ်ႉၼႂ်းၵိဝ်ႇဝၢၼ်ႈၵိဝ်ႇဝဵင်းၼႆႉမႃးၶႃႈ ႁိူဝ်ႉ ၸဝ်ႈပေႃႈ။ မႂ်းမႃးယဝ်ႉဢိူဝ်ႈ။ ၶႃႈၶဝ်မႃး ဢႃးၵူဝ်း ၸဝ်ႈပူႇ ၸဝ်ႈပူႇတူၺ်းပၼ်ၶႃႈၶဝ် ထုၵ်ႇလႆႈႁဵတ်းၵိၼ်ၵၢၼ်သင် ထုၵ်ႇလႆႈပွင်ၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ယိၼ်းၶၢဝ်ႇလင်သတၢင်းဝႃႈ ပိူၼ်ႈမႃးၸူးတူၺ်းၼႆႉ မၼ်ႈမၼ်ႈၵၢၼ်ၵၢၼ်ၼႃႇၼႆ ၵေႃႈၶႃႈပႅၵ်ႉသၢၼ်တႃႇႁေဝႃႈ 50000 ၵေႃႈၶႃႈဢမ်ႇမီး ၶဝ်ႈသၢၼ်မျၢတ်ႈမျၢတ်ႈ ဢၼ်ႁေပီႇၵေႃႈၶႃႈဢမ်ႇမီး ၼႆလႄႈ ၶႃႈၵေႃႈမီးသူပ်းလီသဵင်ဝၢၼ်ၼႆလႄႈ ၵွပ်ႈပိူဝ်ႈၶႃႈၵေႃႈ ဢိင်တၢင်းၽၼ် ယူႇတၢင်းၸႅၼ်ႇၼႆလႄႈ ၵဝ်ၶႃႈၵေႃႈ ပႆႇထိုင်တီႈၶႅၼ်းၼႆႉ မႃးၵူဝ်းၸဝ်ႈပေႃႈဢိူၺ်း တူၺ်းပၼ်ၶႃႈဢိတ်းၶႃႈ တူၺ်းၼႃႈတူၺ်းတႃ တူၺ်းတိၼ်တူၺ်းမိုဝ်း တွၼ်ႈတႃႇတေႁဵတ်းၵိၼ်ႁင် သမ်ႉပေႃးတေလႆႈၵိၼ်ၶႃႈ။ ဢၢႆႈဢိူၺ်း ၵဝ်ၵေႃႈ ဢီးလူၸႂ်မႂ်း ဢဝ်လၢတ်ႈၼႄမႂ်းမႃးဝႃႈ မႂ်းၼႆႉတႄႉ တႃႇတေမီးၼႆႉၵေႃႈ ပႆႇဝႃႈယဝ်ႉ၊ တႃႇတေၽၢၼ်တႄႉ မႂ်းလႆႈၽၢၼ်ထႅင်ႈၼႆဢိူဝ်ႈ။ ဢႃးလူဝ်း တိုၵ်ႉယဝ်ႉၶႃႈယဝ်ႉ တိုၵ်ႉယဝ်ႉၶႃႈယဝ်ႉ၊ တႃႇတေၽၢၼ်ၼႆႉ ဢမ်ႇၽၢၼ်ထႅင်ႈၶႃႈယဝ်ႉ တိုၵ်ႉယဝ်ႉၶႃႈယဝ်ႉ။ တိုၵ်ႉဢိူဝ်ႈ မႂ်းလႆႈၽၢၼ်ထႅင်ႈၼႆဢိူဝ်ႈ၊ တူၺ်းၼႃႈတူၺ်းတႃမႂ်းၼႆႉ တေၽၢၼ်ထႅင်ႈၼႆၵွၼ်ႇဢိူဝ်ႈ။ ဢၼ်တေမၢၵ်ႈတေမီးၼၼ်ႉ ၶႃႈလူး ဢမ်ႇမီးယဝ်ႉၶႃႈ ပၢၼ်ၼၼ်ႉၼႆႉ။ ၵမ်းလၢတ်ႈမႂ်းၼၼ်ႉတႄႉ ပေႃးၵဝ်လၢတ်ႈ ၵဝ်ၵေႃႈမႂ်းယွင်ႇ မၼ်းလႆႈမႃးႁူႉ ၵူၼ်းႁဝ်းၼႆႉ မႃးႁူႉၸႂ်ၵီႈၼေႃႈ မၼ်းၸၢင်ႈႁႃၼႆမႃး။ ပေႃးၵဝ်လၢတ်ႈပၼ်မႂ်း တေမၢၵ်ႈတေမီး ဢၼ်ၼႆႉၼႃႇ ၵူဝ်မၢၼ်ႇၼႃႈမႂ်းထွင်ႇ ၵူဝ်မႂ်းပဵၼ်ၵူၼ်းယွင်ႇၵႂႃႇၵမ်းလဵဝ် မၼ်းလႆႈ။ ၵူၺ်းၵႃႈ မႂ်းတေႁၼ်ပၼ်ၼႃႈၵႂႃႇ ဢၼ်တႃႇမႂ်းတေၽၢၼ်လႆႈႁူႉၽၢၼ်ယဝ်ႉ ဢၢႆႈဢိူၺ်း။ ဢေႃႈ ဢၢႆႈ တႃႇယႃႇမႃးတၢၵ်ႈလႆႈ သပၢႆးဝႃႈ တေၽၢၼ်ထႅင်ႈၼႆၼႆႉ မၼ်းၸႂ်ႈ မၼ်းၸႂ်ႈ မၼ်းလူင်းႁိူၼ်းၵႂႃႇၵမ်းလဵဝ်ၵမ်းၼႆႉ။ ယႃႇ ထမ်ႇမတႃႇရ ဢၢႆႈတုၵ်ႉၶဢိူၺ်း မွင်ၽၢၼ်ပေႃႈလေႃးမႄႈ ယူႇၵႄႇၶဝ်ႈမႃးဝတ်ႉတီႈဝဵင်းလႃးလႄႈ ဢၼ်လႂ်ၵေႃႈ ၶဵင်ႇပဵၼ်ဢၼ်ၶၢၼ်ၸႂ် ၸူးတႃႇတွၼ်း ႁဵတ်းၼႆၵွႆးၵွႆး ၵႅၼ်ႇလၢႆၶႃႈယူႇယၢပ်ႇ ၵွပ်ႈပိူဝ်ႈတီႈတၢင်ႇ ၵွပ်ႈပိူဝ်ႈၸူးသြႃႇမေႃတၵ်း ၶဝ်သမ်ႉမႃးထႅင်ႈၽၢၼ်ထႅင်ႈလူးၵွၼ်ႇယဝ်ႉ။ ယဝ်ႉ ၵမ်းၼႆႉ တၵ်းလႆႈၼႄၸွမ်းၶိင်းမၼ်းၵေႃႈ ပႆၸွမ်းထုင်ႉမိူင်းလႃးလႄႈ ၽွမ်ႉမႃးဝတ်ႉတီႈ မၼ်းၵေႃႈၵႂႃႇၼႃႈပႃႇၸၢၼ်းၵမ်းၼႆႉ ယဝ်ႉ ၼႃႈပႃႇၸၢၼ်းၼၼ်ႉ သမ်ႉမီးၶဝ် ဝၢတ်ႈၵွတ်ႇပွၵ်ႉၼိုင်ႈၼင်ႇၵဝ်ႇၵမ်းၼႆႉ၊ ပွၵ်ႉၼၼ်ႉ သမ်ႉၵျႃႉဝႆႉၵဝ်ႇၵမ်းၼႆႉ၊ လုၵ်ႈဢွၼ်ႇလဵင်ႉမႃႉ လဵင်ႉဝူဝ်း လဵင်ႉၵႂၢႆး၊ လုၵ်ႈဢွၼ်ႇၸၢႆး လုၵ်ႈဢွၼ်ႇယိင်း သမ်ႉၼမ်ၼႃႇဝႃႈ သမ်ႉၼမ်ၼႃႇဝႃႈ တၵႃႇၶဝ် သမ်ႉၼမ်ၼႃႇဝႃႈမႆႈ၊ လုၵ်ႈဢွၼ်ႇၸၢႆးလၢႆလၢႆ မီး 500 ဝႃႈ၊ လုၵ်ႈဢွၼ်ႇယိင်းလၢႆလၢႆ မီးယူႇ 500 ဝႃႈၵမ်းၼႆႉ။ ယဝ်ႉ ၵမ်းၼႆႉ ၶဝ်သမ်ႉၵႆႉၽိတ်းၵၼ် လွၼ်ႉၸိူဝ်းၼၼ်ႉ ၶဝ်သမ်ႉၵႆႉၽိတ်းၵၼ်။ ၶဝ်ၵေႃႈဢမ်ႇထုၵ်ႇမေႃၵၼ် ဢမ်ႇထုၵ်ႇမေႃၵၼ် သမ်ႉယႃႇၵၼ်လႆႈ။ ပေႃႈမႄႈၶဝ်သမ်ႉပဵၼ်ပီႈၼွင်ႉၵၼ်၊ ပေႃႈမႄႈၶဝ်သမ်ႉပဵၼ်သူႇမဵဝ်းၵၼ်၊ ပေႃႈမႄႈၶဝ်သမ်ႉပဵၼ်ၸႃႇတိဢၼ်လဵဝ်ၵၼ်။ ၽူဝ်တႅၼ်ႇၽႃႉသၢၵ်ႈမႃး တေမိူဝ်ႈလႂ်မႃးလႂ် ၶဝ်သမ်ႉပဵၼ်ပိုၼ်ႉပဵၼ်ၽႂ် ဝၢၼ်ႈၼႃးပွၵ်ႉသွၵ်ႈပွၵ်ႉယၢၼ်ၶဝ်ၼၼ်ႉ။ ဝၢၼ်ႈၶဝ်ၵေႃႈ တေႁူႉၵိူဝ်းၼႆႉ ၵွႆးၵႃႈ ၵႂႃႇၽိတ်းၵၼ် သီႇသီႇၵႂႃႇဝၢင်းၵၼ်၊ ဝူဝ်းၶဝ်ၵေႃႈႁၢႆႉ ၵႂၢႆးၶဝ်ၵေႃႈႁေ မႃႉၶဝ်ၵေႃႈၸၢင်ႈပိတ်း ဝူဝ်းၶဝ်ၵေႃႈၸၢင်ႈတေႃး သမ်ႉပေႃးမေႃသူပ်းမေႃၵႂၢမ်း မူႇသီႇသီႇၼႆ ၵမ်းၼႆႉ မၢင် မၢင်ဢဝ်မႆႈ ၵူၼ်းယိင်း 500 ၵေႃႈ ၶဝ်ၸဵပ်းႁႂ်ႈလဵင်ႉၵႂၢႆးၶဝ်တီႈၼိုင်ႈယဝ်ႉ။ မီး ၵူၼ်းၸၢႆး 500 ၵေႃႈ လဵင်ႉဝူဝ်းလဵင်ႉၵႂၢႆး ၵႂၢႆးၶဝ်တီႈၼိုင်ႈမႆႈ ပဵၼ်ၽူႈယဝ်ႉယဝ်ႉ။ မၢင်ပွၵ်ႈၵေႃႈ လိုပ်ႈမႃးႁိူၼ်း၊ မၢင်ပွၵ်ႈၵေႃႈ မႃးသဵင်ႈ၊ မၢင်ပွၵ်ႈၵေႃႈ မႃးသဵင်ႈ။ ဝူဝ်းၶဝ်ၵေႃႈ ႁၢႆႉၵႂၢႆးၶဝ်ၵေႃႈ ႁဵၼ်းဢဝ်လူး ၸိုဝ်ႈပိူၼ်ႈ ႁဵၼ်းဢၼ်ယဝ်ႉ။ ၵမ်းၼႆႉ ဢၢႆႈ ထမ်ႇမတႃႇရၼႆႉ သမ်ႉၵႂႃႇ ၵမ်းၼႆႉ မိူဝ်းၽႅဝ်ဝၢၼ်ႈၶဝ်ဢႃႈ ၵမ်းၼႆႉ ပေႃးမိူဝ်းၽႅဝ်ဝၢၼ်ႈၶဝ်ယဝ်ႉ မိူဝ်းယွၼ်းၵိၼ်ၶဝ်ႈဝၢၼ်ႈၼၼ်ႉဝႃႈ။ ဢေႃႈ ယွၼ်းၵိၼ်ၶဝ်ႈၸဝ်ႈပႃႈၸဝ်ႈလုင်းႁဝ်းၶဝ်ၶႃႈ၊ ယွၼ်းၵိၼ်ၶဝ်ႈၸဝ်ႈပႃႈၸဝ်ႈလုင်းႁဝ်းၶဝ်ၶႃႈ ဝႃႈၼႆမႆႈ။ ဢၢႆႈဢိူၺ်း ဢၢႆႈ ႁူမႂ်းၵေႃႈႁၼ်ယူႇ တႃမႂ်းၵေႃႈလီယူႇ။ ဢေႃႈ ဢမ်ႇၸႂ်ႈ ႁူမႂ်းၵေႃႈလီယူႇ တႃမႂ်းၵေႃႈႁၼ်ယူႇ။ ႁူမႂ်းလီယူႇ ပိူၼ်ႈၶႂ်ႈပၼ် တႃမႂ်းႁၼ်ယူႇ ပိူၼ်ႈၶႂ်ႈမႅင်ႇ။ သႅင်ႇယႃႇတႃႇဝုၼ်ႇ ပုၼ်ႈၽွၼ်းတွၼ်ႈၵၢၼ် မႂ်းဢမ်ႇၶႂ်ႈယၢင်ႈမဵဝ်း ၶူဝ်းမႂ်းၵေႃႈယွၵ်း ပႃးတင်းၽၢင်ဝႃႈၵႂႃႇႁေ ဢၢႆႁႃယွၼ်းၵိၼ်လူင်းတဵင်ႈမႂ်းၼႆႉ မဵဝ်းဢမ်ႇၸႂ်ႈ မဵဝ်းဢမ်ႇလႆႈလွင်ႈလွင်ႈ ၸင်ႇဝႃႈ ၽွမ်ႉၶႂ်ႈပၼ်မႂ်းၵိၼ်ၶဝ်ႈ ပေႃးထၢင်ႇဝႃႈ ပေႃးႁဵတ်းၵၢၼ်ၵႄႇလႄႈ မႂ်းလႆႈၵိၼ်ၶဝ်ႈမႂ်းၵေႃႈ ဢေႃႈ ၸႂ်ႈတႄႉၸႂ်ႈၶႃႈ ၵွႆးၵေႃႈ ၶႃႈဢမ်ႇလႆႈၵိၼ်ၼႆ ၸႂ်ႈၶႃႈ ဢမ်ႇမီးဢၼ်ၼႆႉဢလၢင်းၶႃႈယဝ်ႉ ၵႂႃႇၵိၼ်ၸၢင်ႈဝႆႉ ၵိၼ်ၸၢင်ႈ ၸၢင်ႈၵိၼ်ၸၢင်ႈယၢင်ႇၶႃႈ ၽိူဝ်ႇၶႃႈၶုၵ်းၸႂ် ပိူၼ်ႈပေႃးႁဵတ်းယဝ်ႉၶႃႈယဝ်ႉ ၽိူဝ်ႇၶႃႈထၢမ်တူၺ်း ပိူၼ်ႈပေႃးဝႃႈ ယဝ်ႉမူတ်းဝႃႈၼႆၶႃႈလူး ဢၼ်ၸၢင်ႈယဝ်ႉၵေႃႈမီးယူႇၼႃႇ ယၢင်ႇၶႃႈ ဢမ်ႇၸၢင်ႈယဝ်ႉၶႃႈ ၵၢၼ်လဵင်ႉဝူဝ်းလဵင်ႉၵႂၢႆး ဢေႃႈ ၼၼ်ႉၸၢင်ႈယဝ်ႉၶႃႈ ၼၼ်ႉၸၢင်ႈယဝ်ႉ ပေႃးလဵင်ႉပေႃႈလဵင်ႉမႄႈယဝ်ႉ မႃးလုၵ်ႈမႃးသမ်ႉလူဝ်ႇလဵင်ႉ ပေႃးလုၵ်ႈၵိူတ်ႇယႂ်ႇယႂ်ႇမႃး သမ်ႉလူဝ်ႇလဵင်ႉ ႁႂ်ႈၵိူတ်ႇမႃးထႅင်ႈလူဝ်ႇလဵင်ႉ တေႃႇၶိူဝ်းဝူဝ်းၶိူဝ်းၵႂၢႆး ပေႃးႁၢႆပေႃးသုတ်းၼႆႉ မၼ်းမႃး ဢမ်ႇၸၢင်ႈယဝ်ႉၼႆ ၵႂႃႇႁဵတ်းၵူၼ်းလဵင်ႉဝူဝ်းလဵင်ႉၵႂၢႆးလူးဢၢႆႈ ၼႆႉ လုၵ်ႈၸၢႆးႁဝ်းၵႂႃႇမီးပၢင်ႇပုၼ်ႉၼႆ လုၵ်ႈယိင်းႁဝ်းၵေႃႈ ၵႂႃႇမီးပၢင်ႇပုၼ်ႉၼႆ မီးၸဝ်ႈမႆႉႁုင်းပုၼ်ႉၼႆ ၵိၼ်ၶဝ်ႈတူဝ်မႃး ၼိမ်ၵႄႇၼိမ်ၵၼ် ၵေႃႈသိုပ်ႇပဵၼ်ၵူႈဝၼ်းၼႆႉ ၸဝ်ႈမႆႉႁုင်းလူင် ၼႆႉ ၸဝ်ႈထၢမ်ဝႃႈၼႆ လဵပ်ႈလူင်းၵႂႃႇၸွမ်းၽင်ႇၼၼ်ႉမႃး တႄႉတႄႉလႄႈ ၵႂႃႇယိၼ်းသဵင်ၶဝ်ၵမ်းလဵဝ်ယဝ်ႉ ဢၢႆႈဢိူၺ်း ဢၢႆႈ မႂ်းၵႂႃႇလႃႈ မႂ်းၵႂႃႇလႃႈ ဝႃႈၼႆမႃး ဢေႃႈ မၼ်းဢဝ်ဝတ်ႉလူင်းၵႂႃႇၸွမ်းၽင်ႇၼမ်ႉႁွင်ႈလူင် တႄႉၵမ်းၼႆႉ ယႅပ်ႈ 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 လူင်းၵႂႃႇၵမ်းၼႆႉ ႁဵတ်းတပႄးဝႆႉၼႃႇမႆႈ ပေႃးၵႂႃႇၵႂႃႇၵမ်းၼႆႉ သမ်ႉၵႂႃႇတူၵ်းၸႂ်ႁၼ်လႅၼ်းလူင်တူဝ်လုၵ်ႉၼၼ်ႉၼႃႇ ၽႄႈလူင်းၶိုၼ်ႈမႃးၵမ်းၼႆႉ သမ်ႉမႃးမူၼ်ႉၶဝ်ႈႁူးၽင်ႇႁိုၵ်းဝႃႈ ဢေႃႈ ၵမ်းၼႆႉၶႂ်ႈၸေႃႇ ၵမ်းၼႆႉၶႂ်ႈၸေႃႇ ၼႆဝႃႈၼေႃႈ။ ဢူႈမႄႈႁဝ်းလၢတ်ႈတႄႉတႄႉဝႃႈ ယႃႇပေဢဝ်သင်တၢႆ ဝႃႈၼႆ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းၸႂ်ႈသင် မၼ်းပဵၼ်လႅၼ်းယဝ်ႉ မၼ်းပဵၼ်လႅၼ်းယဝ်ႉ မၼ်းၸႂ်ႈသင်။ သင်ဢၼ်ဝႃႈၼႆႉ ယင်းပႆႇႁၼ်တူဝ်ႁႂ်ႈပွၵ်ႈ ၸူဝ်ႈၵေႃႈယႂ်ႇမႃးၼႆ။ ဢူႈမႄႈတႄႉ လၢတ်ႈဝႆႉဝႃႈ ယႃႇပေဢဝ်သင်တၢႆ။ သင်ၼႆႉ ၶူၼ်လမ်ၶူၼ်လႅင်ၵေႃႈ ဢမ်ႇႁူႉ၊ ဢမ်ႇႁူႉမီးႁူဝ်မီးႁၢင် ႁိုဝ်မီးၶဝ်ၵေႃႈ ဢမ်ႇႁူႉ။ သင်ဢၼ်ဝႃႈၼႆႉ ၵေႃႈပႆႇႁူႉၸၵ်းႁႂ်ႈၵွၵ်ႈ။ ၼႆႉတႄႉ မၼ်းၸႂ်ႈသင် မၼ်းပဵၼ်လႅၼ်းၼႃႇ ၵေႃႈႁူႉၸၵ်းၸိုဝ်ႈမၼ်းလီလီယူႇ။ ၵဝ်တေဢဝ်ၼိူဝ်ႉမိူဝ်းၶၢႆၼႂ်းဝဵင်းၼႆႉ ၼႂ်းဝၢၼ်ႈၼႆႉ ယူႇၸၢင်ႈလႆႈသၢမ်ပႄး တႃႇပႄးၼိုင်ႈ တေသိုဝ်ႉတၢင်းၵိၼ် တႃႇမူးၼိုင်ႈ တေသိုဝ်ႉၶူဝ်းၵဝ်ႇ တေလႆႈၼိုင်ႈလီလီဢႃႈ။ ၵဝ်တေဢဝ်ၼိူဝ်ႉလႅၼ်းၼႆႉ မိူဝ်းၶၢႆဢဝ်။ မႄႈၶဝ်လၢတ်ႈဝႆႉတႄႉဝႃႈ ပၼ်ၼႃႇ မႄႈၶဝ်ဝႃႈတႄႉ ယႃႇပေဢဝ်သင်တၢႆ ဝႃႈၼႆၵူၺ်း။ သင်ၼႆႉတႄႉ ႁူႉၵဝ်တေဢမ်ႇဢၢၼ်းဢဝ်တၢႆဢႃႈ။ ပေႃးမႃးတၢၼ်ႇႁိုဝ် ၵဝ်တေဢမ်ႇဢဝ်တၢႆဢႃႈ သင်ၼႆႉတႄႉ။ ၼႆႉတႄႉ မၼ်းၸႂ်ႈသင် မၼ်းပဵၼ်လႅၼ်းဢႃႈ ၵဝ်တေဢဝ်တၢႆဢႃႈ ဝႃႈၼႆၵေႃႈမႆႈ။ မၼ်းၵေႃႈ ၸင်ႇပူတ်းဢဝ်တၢင်းၶဵၼ်းႁူဝ်ယွၵ်ႈဢွၼ်ႇမၼ်း ဢိုတ်းႁေ ပႆႇလူမ်ႈလီ။ သမ်ႉလွတ်ႈဢဝ်တၢင်းသိူဝ်ႈဢွၼ်ႇမၼ်း ဢိုတ်းႁေ ပႆႇလူမ်ႈလီ။ သမ်ႉလွတ်ႈဢဝ်တၢင်းၵူၼ်ႈဢွၼ်ႇ ဢိုတ်းႁေ ပႆႇလူမ်ႈလီ။ ၵေႃႈမႆႈ လူမ်ႈလီသေတႃႉၵေႃႈ သမ်ႉလၢၵ်ႈဢဝ်တၢင်းၶႅပ်းတိၼ်သၢတ်ႇဢွၼ်ႇမၼ်း ၸဝ်ႈပၢၼ်ႇထႅင်ႈ ၵေႃႈမႆႈ ၶႅမ်ႉဢႃႈ ၵေႃႈမႆႈ မၼ်းၸဝ်ႈၶုတ်းတၢင်းၼိူဝ် ၵေႃႈမႆႈ ပွၵ်ႈ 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 ၵေႃႈမႆႈ ပွင်ၽွၵ်ႈႁူးၽႅဝ်ၼႂ်းပႆႁွင်ႈ လႅၼ်ႈၼႆႉ တူၵ်းၸႂ်ၵေႃႈ လႅၼ်ႈၽၢင်ပတ်ႉဢွၵ်ႇၵႂႃႇ ၵေႃႈမႆႈ တၢင်းၶူဝ်းမၼ်း ဝူဝ်တူၵ်းၼႂ်းပႆဝႆႉ ပေႃးဝူဝ်တူၵ်းၼႂ်းမၼ်း ၽၢတ်ႇယဝ်ႉ မၼ်းၽၢတ်ႇၸွမ်းၸွမ်း ပႆၵွႆမူတ်းယဝ်ႉ ၽၢၼ်ယဝ်ႉဢႃႈ ၵမ်းၼႆႉ ၽၢၼ်ထႅင်ႈယဝ်ႉဢႃႈ ၶူဝ်းၵေႃႈဢမ်ႇလႆႈၼိုင်ႈယဝ်ႉဢႃႈ ၵမ်းၼႆႉ ၽၢၼ်ယဝ်ႉဢႃႈ ၽၢၼ်ယဝ်ႉဢႃႈ ဢမ်ႇလႆႈၼိုင်ႈၶူဝ်းဢႃႈ မၼ်းၵေႃႈဢမ်ႇၸၢင်ႈၵႂႃႇလႃႈ ဢမ်ႇၸၢင်ႈၵႂႃႇလႃႈ ဢမ်ႇလႆႈၼိုင်ႈၶူဝ်းလူး။ တေဝႃႈမႃးႁႃဝၢၼ်ႈၵေႃႈ ဢမ်ႇၸၢင်ႈၵႂႃႇ၊ တေၵႂႃႇတီႈၵႄႈလဝ်ႈလူင် လဵင်ႉဝူဝ်းၵႂၢႆးၵေႃႈ ဢမ်ႇၸၢင်ႈၵႂႃႇ၊ မၼ်းၵေႃႈၼင်ႈပၼ်ႇပႄႇ ပၼ်ႇပဵဝ်ႇၵၢင်ပၢင်ႇ။ ပေႃးပိူၼ်ႈမႃးၼႆၵေႃႈ ဝႅၼ်ပလိုင်ႈတူၵ်းၼမ်ႉၵႂႃႇ။ ပေႃးပိူၼ်ႈပူၼ်ႉၵၢတ်ႇၶိုၼ်ႈဢွၵ်ႇမႃးဢွမ်ႇလႅတ်ႇ ပေႃးမၼ်းဢႅတ်ႇတႅတ်ႇ ပေႃးၵမ်ဢႅတ်ႇတႅတ်ႇ ပေႃးမႃးဢွမ်ႇလႅတ်ႇ ပေႃးမႆႈမႃး ပေႃးပိူၼ်ႈလဵပ်ႈမႃး ဝႅၼ်ပလိုင်ႈတူၵ်းၼမ်ႉၵႂႃႇ။ ၸိူင်ႉၼႆ တေၵမ်းၼႆႉ ၸွၵ်းၶိုၼ်ႈၸွၵ်းလူင်း ၸွၵ်းၶိုၼ်ႈၸွၵ်းလူင်း ဝႃႈၵမ်းၼႆႉ ဢမ်ႇလႆႈၼိုင်ႈၶူဝ်းလူး ၽၢၼ်ၼႆႉၼႃႇလူး ၵၢၼ်သြႃႇၼၼ်ႉ ၶႂ်ႈၸႂ်ႉ ၽၢၼ်ယဝ်ႉ ၽၢၼ်ယဝ်ႉ ထၢင်ႇတေၶႅၼ်း ၵမ်းၼႆႉ တၢႆလႅၼ်း တၢႆလႅၼ်းဢဝ်ၼႆႉ ၵမ်းၼႆႉ ၵမ်းလဵဝ် မၢၼ်ႇမၢၼ်ႇယဝ်ႉ ထၢင်ႇတေလႆႈပႅၵ်ႇသၢၼ် ၸိုင်သမ်ႉယၢမ်းမိူဝ်ႈၵမ်းၵႅၼ်ႇ ၵမ်းၼႆႉ တၢႆလႅၼ်း တၢႆလႅၼ်း လႅၼ်းတႅမ်ႈတၢႆ ဝႃႈၵူၼ်းၶုတ်းဝႆႉ တေတၢႆဢဝ် ၵတ်းဝႃႈၵတ်း ပေႃးၶိုၼ်ႈမႃးဢွမ်ႇလႅတ်ႇ သမ်ႉၶိုၼ်းလႅၼ်းတူၵ်းၼမ်ႉၵႂႃႇ ႁဵတ်းၼႆတီႈၵမ်းၼႆႉ ဢမ်ႇၸႂ်ႈယဝ်ႉလူး ပေႃးပဵၼ်ၼႆ ပေႃးၼႆၸိုင် ၵဝ်ၸၢင်ႈၵႂႃႇႁႃႁဵတ်းၵူၼ်းလွၼ်ႉလဵင်ႉဝူဝ်းၵႂၢႆးၼႆႉ ဢမ်ႇၸၢင်ႈၵႂႃႇတႄႉၼႃႇ ၶူဝ်းၵေႃႈဢမ်ႇလႆႈၼိူဝ် ဝၼ်းၼၼ်ႉၼေႃႈ။ မၼ်းၸဝ်ႈၵေႃႈ ၸင်ႇၸဵၼ်းၸႃးမႃးပွင်ႇတီႈ ပေႃးၸဵၼ်းၸႃးမႃးပွင်ႇတီႈ ၸင်ႇဢဝ်ၶိူဝ်းႁိၼ်ၼႆႉ မႃးမတ်ႉဢႅင်ၸဝ်ႈငၢဝ်းမႆႈ ပွင်ႇၵႂႃႇႁၵ်းဢဝ်မႂ်ၽၵ်းတူၼႆႉ မႃးၸွၼ်းၶိုၼ်ႈ ၸွၼ်းၶိုၼ်ႈ ၸွၼ်းၶိုၼ်ႈမႆႈ သမ်ႉပေႃးပဵၼ်ၸဵတ်းပႅတ်ႇထႃႈပႆဢွင်ႇ ယေႃး ၵမ်းၼႆႉ သမ်ႉမႂ်မႃးမီးတၢင်းၼိူဝ် ၸွၼ်းလူင်း ၸွၼ်းလူင်း ၵၢၼ်ၸွၼ်းလူင်းၼႆႉမႆႈ သမ်ႉမႃးႁၵ်းတူၵ်းႁဵတ်းသိူဝ်ႈပႃးႁေငမ်းမၢင်ႇ ႁိူဝ်ႉ လႆႈၼိုင်ႈၽၵ်းတူၼႆႉ ၵမ်းၼႆႉ ၵဵဝ်ႇၵဝ်ႇ ငဝ်းလူင်ဝႆႉဢွင်ႇ ပေႃးဢမ်ႇပၢၵ်ႈတူၺ်း တႅမ်ႈႁၼ်ၵေႃႈ ၵမ်းၼႆႉႁေ ပေႃးဢမ်ႇပၢၵ်ႈတူၺ်း တႅမ်ႈႁၼ်ၵေႃႈ ၵႂႃႇယဝ်ႉ ၵႂႃႇဢိူၺ်း ၵႂႃႇတၢင်းမႆႉႁူးလူင်ယဝ်ႉ။ ပေႃးၵႂႃႇတၢင်းမႆႉႁူးလူင် မႆႉပိူၼ်ႈမုင်ႈႁၼ်မၼ်းယဝ်ႉၼႃႇ။ ယၢင်ႇဢိူၺ်း ယၢင်ႇမႃးပုၼ်ႉ ၸိုင်ႁဝ်းပဵၼ်ယုမ်ႇၽၵ်းၵူႇ ထိုင်ဝႆႉပေႃးဝုတ်းဝုတ်း ယၢင်ႇဢိူၺ်း ၵမ်ႈၽွင်ႈလၢၵ်ႈၶွၼ်ႉ ၵမ်ႈၽွင်ႈလၢၵ်ႈၽႃႉ ၵမ်ႈၽွင်ႈဢဝ်မႃးႁိၼ်လႄႈ ယၢင်ႇႁူၺ်း ၽီၽၵ်းၵူႇယူႇ ယၢင်ႇႁူၺ်းယဝ်ႉ ပဵၼ်ၽၵ်းၵူႇလၢႆလၢႆ မႃးပုၼ်ႉဢိူၺ်း ဝႆႉမႃးဝုတ်းဝုတ်းဢဝ်ဢိူၺ်း ၵမ်ႈၽွင်ႈဢၼ်ၶီႈယၢၼ်ၵၢႆႇၶိုၼ်ႈမႆႉႁုင်းၵႂႃႇငွၵ်ႈၵူၺ်းဢိူဝ်ႈၼႆ မႃးႁႃၶဝ်လဵင်ႉ ၸွင်ႇမႃး မႃးဢိူဝ်ႈ မႃးဢိူဝ်ႈ ၶိုင်ၶွၼ်ႉၶိုင်မႆႈဢဝ်ဝႆႉလႃႈ။ မႃးဢိူဝ်ႈ မႃးလႆႈမႂ်း ၽီတေသၢင်ႇႁူဝ် ၼိုင်ႈၽၵ်းၵူတ်ႇဢဝ်ဢိူဝ်ႈ ယၢင်ႇႁူဝ် ဢူဝ်း ၽၵ်းၵူတ်ႇလူင်ဢိူဝ်ႈ တူၼ်ႈၽၵ်းၵူတ်ႇၵေႃႈဢမ်ႇၸႂ်ႈ ဢၼ်ယူႇပၢႆမႆႉမုင်းမုင်းတူၺ်း ယူႇၼိူဝ်ပၢႆမႆႉႁုင်းမႆႉမုင်းတူၺ်းမႆႉၼေႃႈ။ မႃး မႃး မႃးႁေ မၼ်းၵေႃႈႁွင်ႉဢွၵ်ႇမႃး ၸိဝ်ႈၸိဝ်ႈ မႃးႁေ သႃႇဢိူၺ်း ဢူၺ်းၵေႃႉႁဝ်းၶဝ်ဢိူၺ်း သႃႇႁဝ်းၶဝ်ဢိူၺ်း ပီႈႁဝ်းၶဝ် ၼွင်ႉႁဝ်းၶဝ် ပီႈဢိူၺ်း ၼွင်ႉဢိူၺ်း ၶႃႈမႃးၵေႃႉသူဢိူၺ်း ၶႃႈမႃးၵေႃႉသူဢိူၺ်း။ ဢေႃႈ ၶဝ်ၸိူဝ်းၼႆႉဢိူဝ်ႈ ၼႆဝႃႈ ၶဝ်ၸိူဝ်းယူႇၼႂ်းပၢႆမႆႉႁုင်း လၢတ်ႈလူင်းမႃးၵမ်းၼႆႉ မၼ်းၸႂ်ႈ မၼ်းၸႂ်ႈ ပဵၼ်တုၵ်ႉၵတႃႇ ယူႇႁူဝ်ဝဵင်းတၢင်းႁွင်ႇဢိူဝ်ႈၼၼ်ႉ။ ၼိူဝ်သၼ်လွႆယၢဝ်းသုင် မုင်ႈၵႂႃႇႁၢင်ႈလီမိူင်းလွႆ ၽႅၼ်ႇလိၼ်မိူင်းတႆးႁဝ်းၼႆႉ ႁိုဝ်ႁွၼ်ႇၵိၼ်တႂ်ႈမိုဝ်းၽႂ် လုၵ်ႉလီၶတ်းႁႅင်း ဢဝ်ၶိုၼ်းမိူင်းတႆးလႆႈ တုၵ်းသုမ်းဝႆႉယူႇ ယႃႇပေငဝ်ႈမိုဝ်းတီႈၵၼ်ယူႇဢိူဝ်ႈ။ လိူင်ၶဵဝ်ၶၢဝ်လႅင်ၸွမ်းၽိဝ် ပဵၼ်ၼၢမ်သိူဝ်ႁၢင်ႈႁၢႆႉငၢၼ်း ၼုမ်ႇထဝ်ႈၸၢႆးယိင်းတႆးဝႆႉ ၽွမ်ႉၵၼ်ၸွႆးၵၼ်ႁႄႉတင်ႈ လူဝ်ႇလႆႈၼႄႉၼမ်း သဵၼ်ႈတၢင်းလုၵ်ႈလၢင်း ဢၼ်တေမႃးဝၢႆးလင် ၼင်ႇဢၼ်ယိူင်းဢၢၼ်းႁဝ်းမီးယူႇၼၼ်ႉ။ ၵႅၼ်ႇၶႅင်ၶတ်းႁႅင်းၸႂ်တႆး မႃးႁူမ်ႈသွၼ်ၵၢၼ် ၶိုၵ်ႉဢဝ်တွၵ်ႇၶဝ်ႈ တေႃႇသင်တႃႇတေတိုၵ်းၶဵင်ႇ လတ်းႁူၺ်ႈသၼ်လွႆယၢဝ်းသုင် လႅတ်ႇမႆႈၽူၼ်းလူင်း ၽတ်းၵေႃႈတႃႇလွတ်ႈလႅဝ်း မိူင်းတႆးသဝ်းၶေႃ သင်ဝႃႈၸၢဝ်းၶိူဝ်းမိူင်းတႆး ႁူႉဝႃႈလွင်ႈမၢၼ်ႈလိူင်ႇမိူၵ်ႈ ပႄႉၵိၼ်လူလၢႆ ဢဝ်တၢႆႁဝ်းၼႆ မီးၼမ်ႉၸႂ်သေ ႁူႉႁၼ် ၸုၵ်းလီၶတ်းႁႅင်း ၵၢၼ်မိူင်းယႃႇလူင်လိုမ်း လူဝ်ႇမႃးၽွမ်ႉၵၼ်ဢဝ်။ လိူင်ႇၶဵဝ်ၶၢဝ်လႅင်ၸွမ်းၽိဝ် ပဵၼ်ၼၢမ်သိူဝ်ႁၢၼ်ႁၢႆႉငၢၼ်း ၼုမ်ႇထဝ်ႈၸၢႆးယိင်းတႆးဢိူၺ်း ၽွမ်ႉၵၼ်ၸွႆးၵၼ်ႁႄႉၵင်ႈ လူဝ်ႇလႆႈၼႄႉၼမ်း သဵၼ်ႈတၢင်းလုၵ်ႈလၢင်း ဢၼ်တေမႃးဝၢႆးလင် ၼင်ႇဢၼ်ယိူင်းဢၢၼ်းႁဝ်းမီးယူႇၼၼ်ႉ။ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းၵၼ်တင်းသဵင်ႈၼႆႉၶႃႈ။ ႁွင်ႈပွႆႇသဵင်တႆးလွတ်ႈလႅဝ်း ႁွင်ႈ FM 103 မႃးၵႃႈႁဝ်းၶႃႈ ၼႆႉၵေႃႈ တေပိုတ်ႇၽုၺ်ႇပၼ်ပီႈၼွင်ႉၶဝ် တႄႇ 18 မူင်း ထိုင် 21 မူင်း ပွၼ်ႈဝၼ်းမိူဝ်ႈၼႆႉ ၼႆႉၵေႃႈ တွၼ်ႈၶၢဝ်းယၢမ်းႁွင်ႈပွႆႇသဵင်ႁဝ်းၶႃႈ ၼႆႉၵေႃႈ သုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ ၶႃႈႁဝ်းၸၢႆးပိူင်ႁၢၼ် ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ပၼ်ဢဵၼ်ပၼ်ႁႅင်းႁဝ်းၶႃႈ တေႃႇၶၢဝ်းယၢမ်းႁဝ်းၶႃႈ ပေႃးသုတ်းသဵင်ႈၼႆၼႆၶႃႈ။ ၶႃႈႁဝ်း ၸၢႆးပိူင်ႁၢၼ် ယူႇတီႈႁွင်ႈပွႆႇသဵင်တႆးလွတ်ႈလႅဝ်း ဢွင်ႇ FM 103 မႃးၵႃႈၼႆႉသေ ယွၼ်းသူးပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈယူႇလီၵိၼ်မၢၼ်ႇ ႁႄႉၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေးၶဵၼ် တင်းၼွၵ်ႈတူဝ်ၼႂ်းတူဝ်သေၵမ်းၼႆၶႃႈ။ မႂ်ႇသုင်ၶႃႈ။